ထိုင်မႃးၼႆၸဝ်ႈ ဝၼ်းထူၼ်ႈပႅတ်ႇ ပီသႃႇသၼႃႇပုတ်ႉထၶၼ်ႇထႃႇပဵၼ်ၸဝ်ႈ ႁိူဝ်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ လၵ်းၼႄပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ 1388 ၶု ၵေႇမၼ်ႇတႃႇ ဢုတုၶၢဝ်းမႆႈ ပီၶရိတ်ႉ ဝၼ်းထီႉ 5 လိူၼ်မေႇ ပီ 2026 ၼႂ်းပၢင်သၢင်ႈထိုၵ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယေႃး ထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼႃႈ ဝၢၼ်ႈတႅင် ဝၢၼ်ႈလူင် မိူင်းလမ်း မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ်တီႈဢၼ်ႁဝ်းတေလႆႈ ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၼႆၸဝ်ႈ ၶၢဝ်းတၢင်း 4 မူင်း တေႃႇထိုင် 6 မူင်း ၵႂႃႇၼႆၸဝ်ႈၼႆႉၼႆႉ ၵွၼ်ႇတၢင်းသုတ်းၼႆႉၼႆႉၵေႃႈ ႁဝ်းတင်ႈၶႃၶႂႃ ၶႃၶႂႃ တၢင်းတၢင်ႇၶႃသၢႆႉၵေႃႈလႆႈ မိူၼ်ၶႃသၢႆႉ တၢင်းတၢင်ႇၶႃၶႂႃၼႆႉ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉယွၵ်ႇဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွင်ႇယၢၼ်းၼေႃႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ၵႂႃႇထိုင်ၺၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ၵႂႃႇထိုင်ၺၢၼ်ႇပိၺ်ႇၺႃႇ၊ ယၢပ်ႇတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ်တီႈဢၼ်ႁဝ်းၼၼ်ႉလႆႈသဵင်ႈ ဢၼ်တီႈဢၼ်မၼ်းပူတ်းပွၵ်ႈ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေဢဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း ပဵၼ်ႁဝ်း ဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈမႅၼ်ႈၼႆၵေႃႈမႅၼ်ႈ။ တီႈတႄႉမၼ်း ၶႂ်ႈႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇသေဢဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ တူဝ်ၼႆႉဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ယူႇသွင်မႃးၼႆႉ ၸႂ်ၽူင်ႉၸႂ်ပိဝ် ဝူၼ်ႉလိုဝ်ႈဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မၼ်းယိၼ်းလီယၢပ်ႇ ၶိုၼ်းၶၼ်ၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းၵေႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉၵေႃႈပူၼ်ႉယဝ်ႉၼႆ မၼ်းပိူင်ႈမိူၼ်ၼင်ႇၵူၼ်းတၢႆ။ တၢင်းၼႃႈတီႈဢၼ်ဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ ပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းႁၼ်ယူႇသမ်ႉဝူၼ်ႉ ဢၼ်မၼ်းဝူၼ်ႉယူႇသမ်ႉႁၼ်ၼၼ်ႉ ပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ တီႈႁွင်ႉဝႃႈ ဝိၸႃႇ ထမ်းမီးၼႆၵေႃႈ သမ်ႉႁၼ် ထမ်းၸႂ်ၼႆၵေႃႈ သမ်ႉႁူႉ။ ၸႂ်တီႈမၼ်းပူင်ႉပိဝ် ၵႃႈဝႃႈၵႃႈပဵၼ်ၼႆၵေႃႈ သင်ၼႆၵေႃႈ ပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သႃႇမႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်မုၼ်မုၼ်သိူဝ်းသိူဝ်း မီးၵူဝ်ၵူဝ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီယူႇၸၢင်ႈယူႇ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူဝ်းၵၼ်မူၼ်ႈ ဢမ်ႇပဵၼ်သိူဝ်း မၼ်းၵူဝ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပွင်ႇမႃးၼႆၵေႃႈ ယႃႇပေၵူဝ်၊ သုၶပွင်ႇမႃးၼႆၵေႃႈ ယႃႇပေၼႅတ်ႈသူမ်းတိူဝ်ႉ၊ ဢုပဵၵ်ႉၶႃႇပွင်ႇမႃးၼႆၵေႃႈ ယႃႇပေၶၢၼ်ႉ။ တႄႉ ၸင်ႇဝႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူဝ်းဢၼ်မူၼ်ႈပဵၼ်သိူဝ်း မၼ်းၵူဝ်တုၵ်ႉၶ မိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉ။ တႄႉၼႆႉ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ဢမ်ႇၵူဝ်ၼႆၵေႃႈ ပိူဝ်ႈတုၵ်ႉၶၼႆႉ ပၢႆႈသိုဝ်ႈၵေႃႈ ဢမ်ႇပူၼ်ႉလႆႈ။ မိူၼ်ငဝ်းလႅင် တိတ်းတၢမ်းတူဝ်ႁဝ်းပႆ ၵူႈတီႈၵူႈတီႈ ၸင်ႇဝႃႈ ဢမ်ႇပၢႆႈပူၼ်ႉလႆႈၼႆ။ ဢမ်ႇပၢႆႈပူၼ်ႉလႆႈ သမ်ႉတေလႆႈႁဵတ်းႁိုဝ်ၼႆ ယူႇၸွမ်းမၼ်းလႆႈၼႆ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ လႄႈ ဢယေးယႂ်ႇ။ ပေႃးႁဝ်းမေႃၽိုၵ်းလႆႈ ႁဵတ်းႁူႉယူႇၸွမ်းမၼ်းလႆႈၼႆၵေႃႈ ထမ်းမၼ်းဝႃႈၼႆႉ ႁဝ်းလူဝ်ႇၽိုၵ်းလႆႈ ႁဵတ်းႁူႉယူႇၸွမ်းလေႃးၵႃႉလႆႈ။ ၼင်ႇလႆႈယူႇၸွမ်းလေႃးၵႃႉၼႆႉ မၼ်းတိတ်းလေႃးၵႃႉၼႃႇ။ ၵူၼ်းႁဝ်းၼႆႉ တုၵ်ႉၶၵေႃႈ ပိူဝ်ႈတိတ်းလေႃးၵႃႉ။ ဢၼ်ၼႆႉ ႁဝ်းၽိုၵ်းဝႆႉ ၼင်ႇလႆႈတေဢမ်ႇတိတ်းလေႃးၵႃႉ။ ယူႇၸွမ်းၵၼ်ယူႇၵူၺ်း ၵူၺ်းၵႃႈ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်းၼႆႉ။ သင်ဝႃႈ ပေႃးလႆႈမႃးၽိုၵ်းႁဵၼ်းႁူႉဢၼ်ၼႆႉယဝ်ႉၼႆၸိုင် မၼ်းၶႂ်ႈတုၵ်ႉၶမႃးၵႃႈႁိုဝ်ၵေႃႈယဝ်ႉ ႁဝ်းၵေႃႈတေဢမ်ႇၵူဝ်။ မၼ်းၶႂ်ႈသုၶမႃးၵႃႈႁိုဝ်ၵေႃႈယဝ်ႉ ႁဝ်းၵေႃႈတေဢမ်ႇၼႅတ်ႈၸူမ်း။ ၵွပ်ႈပိူဝ်ႈႁဝ်းႁူႉလီဝႃႈ တုၵ်ႉၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇပိူင်ႇလႆႈ၊ သုၶၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇပိူင်ႇလႆႈ။ ပေႃးမိူဝ်ႈလႂ်ၼႆႉ ႁဝ်းၶႂ်ႈဢဝ်မႃး မဵဝ်းတီႈဢၼ်မၼ်းဢမ်ႇမၼ်ႈၵိုမ်း ႁဝ်းသမ်ႉၶႂ်ႈမၼ်းမၼ်ႈၵိုမ်းၵေႃႈ ပဵၼ်တုၵ်ႉၶ။ မဵဝ်းတီႈမၼ်းပဵၼ်တုၵ်ႉၶ ႁဝ်းသမ်ႉၶႂ်ႈမၼ်းပဵၼ်သုၶ ၵေႃႈသမ်ႉၶိုၼ်းတုၵ်ႉၶဝႆႉၼၼ်ႉ။ မဵဝ်းမၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉၶႂ်ႈမၼ်းပဵၼ်ဢတ်ႉတၼႆႉ ၵေႃႈသမ်ႉတုၵ်ႉၶဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ယွမ်းႁပ်ႉသၽႃႇဝပိူင်တႄႉဝႃႈ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇမီးဢၼ်လႂ်တီႈဢၼ်ပဵၼ်မၼ်ႈၵိုမ်းထႃႇဝရလႆႈတႄႉ၊ ဢမ်ႇယူႇၶၢဝ်းယၢမ်းႁိုင်လႆႈတႄႉ။ တူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၵေႃႈဢမ်ႇယူႇလႆႈႁိုင် ၼမ်တႄႉၵေႃႈ ဢမ်ႇပူၼ်ႉပၢၵ်ႇ။ ဢသၢၵ်ႈႁဝ်းၼၼ်ႉၼႆႉၵေႃႈ တိုၼ်းတေလႆႈၽႃႇယၢၼ်ၵၼ်ၵူၺ်းၼင်ႇၵဝ်ႇ၊ တေလႆႈတၢႆၵူၺ်းၼင်ႇၵဝ်ႇ။ ၸွင်ႇဝႃႈ ၼႂ်းလေႃးၵလူင်ၼႆႉၼႆႉ မီးၵၢၼ်တုၵ်ႉၶၼႆႉ ႁဝ်းၵႂႃႇဝူၼ်ႉလွင်ႈသင် ၸဵၼ်းၸႃးလွင်ႈသင် ထၢင်ႇလွင်ႈသင်ၵေႃႈ ႁဝ်းမႃးဝူၼ်ႉၵမ်းလိုၼ်းသုတ်းမႃးၼႆႉတႄႉၵေႃႈ မၼ်းမီးတုၵ်ႉၶ ဢၼ်ႁဝ်းမႆႈဢူၵ်းမႆႈၸႂ် ဢၼ်ႁဝ်းၶီၸႂ်မွင်ၸႂ် ဢၼ်ဝူၼ်ႉလွင်ႈတႂ်ႈလွင်ႈၼိူဝ်ၸိူဝ်းၼၼ်ႉ တီႈယဝ်ႉမႃးၼႆႉၵေႃႈ မႃးယဝ်ႉတီႈတုၵ်ႉၶ၊ ၵမ်းလိုၼ်းသုတ်းမႃးၵေႃႈ တီႈတုၵ်ႉၶမႃးၼႆႉ။ ၸွင်ႇဝႃႈ သင်ႇၶႃႇရၼႆႉ မၼ်းပဵၼ်တုၵ်ႉၶ ဢၼ်ဝႃႈၼၼ်ႉ မၼ်းလုၵ်ႉတီႈဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွမ်ႇမီးလႅၼ် မီးမိူဝ်ႈသုတ်းမိူဝ်ႈသဵင်ႈ မီးမိူဝ်ႈယဝ်ႉမိူဝ်ႈတူဝ်ႈ ၸွင်ႇတေဝႃႈ သင်ႇၶႃႇရ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵေႃႈတေလႆႈတုၵ်ႉၶယူႇတိၵ်းတိၵ်း။ ဢေႃႈ သင်ႇၶႃႇရၼႆႉ တေႁႂ်ႈၵိုတ်းလိုဝ်ႈ တေႁႂ်ႈပေႃးၼႆႉ မၼ်းပေႃးလႆႈ မၼ်းၵိုတ်းလႆႈၼႆႉ ၵွပ်ႈပိူဝ်ႈသင်ႇၶႃႇရၼႆႉ ဢမ်ႇမၼ်ႈၵိုမ်းၼႆႉ။ ၸွင်ႇဝႃႈ သပ်ႉပေႇ သပ်ႉပေႇ သင်ႇၶႃႇရ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းၼႆႉ ၸွင်ႇဝႃႈ သပ်ႉပေႇ သတ်ႉတဝႃႇ တူဝ်ၼႆႉ မီးသွင် မီးသွင်သတ်ႉတဝႃႇ။ သတ်ႉတဝႃႇၼႂ်းတူဝ်ႁဝ်းၼႆႉ ဢၼ်ၼိုင်ႈ၊ သတ်ႉတဝႃႇၼႂ်းၸၵ်ႉၵဝလႃႇ တင်းမူတ်းတင်းသဵင်ႈၼႆႉ ဢၼ်ၼိုင်ႈ။ သတ်ႉတဝႃႇ တင်းမူတ်းတင်းသဵင်ႈၼႂ်းမိူင်းၶူင်းၵၢင် မိူင်းၽီ မိူင်းသၢင်ၼၼ်ႉ ဢၼ်ၼႆႉပိူင်ၼိုင်ႈ။ သတ်ႉတဝႃႇၼႆႉ ပွင်ႇဝႃႈ ၸဵတ်း။ ၸဵတ်းၼႆႉ ပဵၼ်ႁိုဝ်။ တုၵ်ႉၵတိ ၼႂ်းသီႇပုင်ႇၼႆႉ သီႇ၊ သုၵတိ သွင်၊ သုၵတိ သွင်ၼႆႉ ၼႂ်းမိူင်းၶူင်းၵၢင်လႄႈ ၼႂ်းမိူင်းၽီ ႁူၵ်းၶူင်းၼႆႉ ၼႆႉႁွင်ႉဝႃႈ သုၵတိ ၼႆႉမီးသွင်၊ တုၵ်ႉၵတိ ၼႆႉမီးသီႇ ပဵၼ်ႁူၵ်း။ ဢတုၵ်ႉၶမသုၶပုင်ႇၼၼ်ႉ မိူင်းသၢင် ရူႇပ ရူႇပၼႆႉ မႃးႁူမ်ႈႁူဝ်ၵၼ် မီးၼိုင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဵတ်း။ သပ်ႉပေႇ သင်ႇၶႃႇရ ဢၼိၸ်ႉၸ။ သတ်ႉတဝႃႇ တင်းမူတ်းတင်းသဵင်ႈ တီႈမၼ်းမီးလွင်ႈႁိူင်းၵိူင်းယူႇ မၼ်ႈၵိုမ်း လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ လႅၵ်ႈလၢႆႈယၢင်ႈၶဝ်ႈၸူးၼၼ်ႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႃႇ ပွၵ်ႈၶိုၼ်းႁိူၼ်းၵဝ်ႇ ႁွင်ႉဝႃႈ ဢပႄႇသီႇၽုမ်ႇမိ။ ၵွပ်ႈပိူဝ်ႈသင်လႄႈ ႁဝ်းဝႃႈပဵၼ်ၵူၼ်းၵေႃႈယဝ်ႉၼႆႉ မိူဝ်ႈမၼ်းၼုမ်ႇ ယဝ်ႉၵေႃႈထဝ်ႈ ထဝ်ႈယဝ်ႉၵေႃႈ ၸဵပ်းတၢႆၼႆႉ ပဵၼ်ႁိုဝ် ပဵၼ်မေႃယႃလူင်လႄႈသင် ပဵၼ်ၵူၼ်းမၢၵ်ႈမီးလီပဵၼ်ၼၼ်ႉလႄႈသင် ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၼၼ်ႉလႄႈသင် ပဵၼ်ၶုၼ်ဝၢၼ်ႈၶုၼ်မိူင်းၼၼ်ႉလႄႈသင်ၼႆႉ မီးဢႃႇၼႃႇဢမ်ႇၼၢတ်ႈၵႃႈႁိုဝ်ၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ လေႃးၵထမ်ႇဢၼ်ဝႃႈၼႆႉ တိုၼ်းဢမ်ႇဝႄႈလႆႈ။ မီးၶေႃႉၵေႃႈမီးလၢပ်ႇ မီးလီၵေႃႈမီးႁၢႆႉ မီးၶူဝ်ၵေႃႈမီးႁၢႆႉ မီးဢႃႇၼႃႇၼႆၵေႃႈ ဢႃႇၼႃႇၵေႃႈမေႃတူၵ်း။ ၼႆႉႁွင်ႉဝႃႈ လေႃးၵထမ်ႇပႅတ်ႇပိူင်ၼႆႉ ၼႆႉၵေႃႈဢမ်ႇလွတ်ႈလႆႈၼႆႉ တိုၼ်းတေလႆႈထူပ်းၺႃးမၼ်းမၼ်း ပေႃးႁူႉဝႃႈၵိူတ်ႇမႃးၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဝႃႈလွင်ႈၵူၼ်းႁဝ်းၼႆႉ လွင်ႈၽီၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽီဢၼ်ၼႂ်းၸၼ်ႉၶူင်းၼိုင်ႈ တေႃႇထိုင်ၶူင်းႁူၵ်းၼၼ်ႉ တင်ႈတႄႇၸတုမႁႃႇရႃႇၸိၵ တႃႇဝတိင်ႇသႃႇယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ ၸိူဝ်းၼႆႉၵေႃႈ ဢသၢၵ်ႈၶဝ်ၵေႃႈမီးယူႇၼင်ႇၵဝ်ႇ။ ဢသၢၵ်ႈမိူင်းၽီၼၼ်ႉၼႃႇ ၸတုမႁႃႇရႃႇၸိၵၼႆႉ ဢသၢၵ်ႈ 500 ပီတိပ်ႉ၊ တႃႇဝတိင်ႇသႃႇၼႆႉ 1000 တိပ်ႉ၊ ယႃႇမႃႇၼၼ်ႉ 2000 ပီတိပ်ႉ၊ တုသိတႃႇၼၼ်ႉ 4000 ပီတိပ်ႉ၊ ၼိမ်ႇမႃႇၼရတိၼၼ်ႉ 8000 တိပ်ႉ၊ ပရိၼိမိတသဝသဝတီႇၼၼ်ႉၼႆႉ 16000 တိပ်ႉ။ ဢၼ်ၼႆႉၵေႃႈ မီးဢႃႇယုႁၵ်းၽႅင်မၼ်း။ ပေႃးဢႃႇယုသဵင်ႈၼႆၵေႃႈ ပွၵ်ႈၶိုၼ်း တၢႆယူႇ ပၢၵ်ႇၵေႃႉႁဵင်ၵေႃႉ မိုၼ်ႇၵေႃႉသႅၼ်ၵေႃႉၼႆ တႃႇတေပွၵ်ႈၶိုၼ်းမႃး တေပတိသၼ်ႇထီႇပဵၼ်ၵူၼ်းၼႆ လႆႈဝႃႈၵႄႇၼေႃႈ။ မီးၵေႃႉႁႃႉသွင်ၵေႃႉၵၼ်ၼႆ မၼ်းသၢင်ႇထုၵ်ႇၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇသဵင်ႈသဵင်ႈဝႃႈ။ ႁိူၼ်းၵဝ်ႇဢၼ်ဝႃႈၼႆႉ ပဵၼ်သင်ၼႆ မိူင်းတုၵတိ ႁွင်ႉဝႃႈ သတ်းတိရိတ်ႉသၢၼ်ႇ ပဵတ်ႉတ သုရၵၢႆႇ ၼႃးရၢႆး။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း၊ သပ်ႉပေႇသင်ႇၶႃႇရၼႆႉ ဢမ်ႇမၼ်ႈၵိုမ်း၊ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ ပဵၼ်ၸဝ်ႈပဵၼ်ၸွမ်ၵေႃႈ တူၵ်းယူႇ၊ ပဵၼ်ၽီပဵၼ်သင်ၵေႃႈ တူၵ်းယူႇ။ ဢမ်ႇၸႂ်ႈတေပွၵ်ႈၶိုၼ်း၊ ၽီတၢႆပဵၼ်ၽီ မၼ်းဢမ်ႇမီးၼႃႇ။ ၽီတၢႆ ၵိူတ်ႇၶိုၼ်းပဵၼ်ၵူၼ်းယင်းၵႄႇ၊ ၽီလႆႈပွၵ်ႈၶိုၼ်းႁိူၼ်းၵဝ်ႇ လႆႈႁူႉဝႃႈမၼ်းၼမ်။ မိူင်းၵဝ်ႇ ဢပႄႇသီႇၽုမ်ႇမိၼၼ်ႉ။ သၢင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ သၢင်တၢႆယဝ်ႉ တေၶိုၼ်းမႃးၵိူတ်ႇပဵၼ်ၽီပဵၼ်ၵူၼ်းၵေႃႈ ဢမ်ႇငၢႆႈဝႃႈ။ သၢင်လူႇပႃး လူႇပႃးၼၼ်ႉ ၶဝ်ၵေႃႈမီးဢသၢၵ်ႈၵေႃႈ ႁင်းၽႂ်ႁင်းမၼ်းၼႃႇ။ ဢၢၼ်ႇႁူဝ်မိူင်းၶဝ်ၼၼ်ႉ ဢၢၼ်ႇႁူဝ်မိုၼ်ႇႁူဝ် သႅၼ်ႁူဝ်လၢၼ်ႉပီမၼ်းၼႃႇ။ ဢသၢၵ်ႈၶဝ်ၼၼ်ႉ ဢၢၼ်ႇႁူဝ်လၢႆၵုပ်ႉတေႇ ဢၢၼ်ႇႁူဝ်လၢႆၵမ်ႇၽႃႇ။ ဢၼ်သုင်သုတ်းၼႆႉၼႆၵေႃႈ 84000 ၵမ်ႇၽႃႇ။ သၢင်တီႈဢၼ်ယူႇသုင်သုတ်း ႁွင်ႉမိူၼ်ၼင်ႇ တေႇဝိရႃႉယသေႇၶဝ်ၼၼ်ႉ ဢႃႇယုမီးယူႇ 84000 ၵမ်ႇၽႃႇ။ ၵူၺ်းၵႃႈ ပေႃး 84000 ၵမ်ႇၽႃႇ သုတ်းယဝ်ႉၼႆၵေႃႈ သမ်ႉၶိုၼ်းပွၵ်ႈၶိုၼ်းမႃးၶိုၼ်း။ ၵွပ်ႈပိူဝ်ႈၼၼ်ၼႆ တင်းမူတ်းတင်းသဵင်ႈ ဢၼ်မီးယူႇ 26 ၶူင်းၼႆႉၼႆႉ မၼ်းတိုၼ်းတေလႆႈလႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်းဝႃႈ။ ထၢင်ႇဢၼ်ႁႃႈၶူင်းတႄႉၼႆႉတႄႉၵေႃႈ မၼ်းပဵၼ်ၵေႃႉဢၼ်မၼ်ႈၵိုမ်းတၢင်းၼႃႈယဝ်ႉ ပွၵ်ႈၶိုၼ်းတၢင်းလင် မၼ်းႁွင်ႉဝႃႈ ၸၼ်ႉၸဝ်ႈဢၼႃႇၵၢမ်ႇၶဝ်ၼၼ်ႉ ၼႆႉ ၸၼ်ႉသုတ်ႉထႃႇဝႃႇသႁႃႈပုင်ႇၼၼ်ႉ မၼ်းပဵၼ်တီႈၸၼ်ႉဢၼႃႇၵၢမ်ႇ ဢရိယႃႇၶဝ်ယူႇ။ ဢၼ်ၼၼ်ႉတႄႉ ပေႃးႁူႉဝႃႈ တၢႆၵေႃႈ ဢဝ်ၼိပ်ႉပၢၼ်ႇၵမ်းလဵဝ်။ လိူဝ်သေၼၼ်ႉၼႆတႄႉၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်ႈၵိုမ်းဝႃႈ။ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းၼၼ်ႉၼႃႇ ႁွင်ႉဝႃႈၼၼ်။ သတ်ႉတဝႃႇ ၼႂ်းတူဝ်ႁဝ်းၼႆႉ လူဝ်ႇသမ်ႉမီးသင်ၼႆႉ မီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းၼေႃႈ။ ပထဝီႇ ဢႃႇပေႃး တေႇၸေႃး ဝႃႇယေႃးၼႆႉ ပေႃးဢဝ်လၢႆးႁဵတ်းမၼ်းဝႃႈတႄႉ ဢၼ်ႁၼ်ၼႃႇ ဢၼ်တၢင်းပိူၼ်ႈႁႂ်ႈပဵၼ် ဝႃႇယေႃး ထၢတ်ႈလူမ်းၼႆႉ ႁၼ်ငၢႆႈ။ ယဝ်ႉၵေႃႈ ထၢတ်ႈၾႆးၵေႃႈ သိမ်ၸွမ်း ထိုင်ႁိုင် ထၢတ်ႈလိၼ် ႁၼ်ၼိုင်ႈပွၵ်ႈ ထၢတ်ႈၼမ်ႉၵေႃႈ မၼ်းလိုၵ်ႉလမ်ႇၼႃႇလႄႈ မၼ်းဢမ်ႇႁၼ်လႆႈလီလီၼႆႉ မၼ်းတေႃႇတႄႉ ႁၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ၵွပ်ႈပိူဝ်ႈ ထၢတ်ႈၼမ်ႉၼႆႉ မၼ်းလဢဵတ်ႇ မၼ်းလိုၵ်ႉလမ်ႇၼၼ်ႉ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉၵေႃႈ မီးဢႃႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ဢၼ်ၼႆႉပဵၼ်သီႇ။ တုၵ်ႉၶၵေႃႈ မီးပဵၼ်ႁႃႈ၊ သုၶၵေႃႈ မီးပဵၼ်ႁူၵ်း၊ ၸႂ်ႁၵ်ႉတူဝ်ၵူဝ်တၢႆၵေႃႈ မီးပဵၼ်ၸဵတ်း။ ဢၼ်ၼႆႉ မီးယူႇၸဵတ်းဢၼ်။ မီးတီႈၵူၼ်းၵူၺ်းႁႃႉ ဢမ်ႇၸႂ်ႈ။ ၸၢင်ႉၵေႃႈမီး၊ ဝူဝ်းၵေႃႈမီး၊ ၵႂၢႆးၵေႃႈမီး၊ မႃၵေႃႈမီး၊ မႅဝ်းၵေႃႈမီး၊ တူဝ်သွင်တိၼ်သီႇတိၼ် တူဝ်ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ် တူဝ်ဢမ်ႇမီးတိၼ်ၸိူဝ်းၼႆႉ တူဝ်ယူႇၼႂ်းလိၼ်ၼႂ်းၼမ်ႉ ယူႇၼႂ်းႁူၺ်ႈၼႂ်းလွႆ ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်ၸိူဝ်းၼႆႉၵေႃႈ မီးၵၼ်သဵင်ႈသဵင်ႈ ၸွင်ႇတေႁွင်ႉဝႃႈ သတ်ႉတဝႃႇ။ ၵူၺ်းၵႃႈ ၵူၼ်းၼႆႉ မၼ်းထူးသၢၼ်းလိူဝ်ဢၼ်သတ်ႉတဝႃႇ တင်းမူတ်းတင်းသဵင်ႈ မၼ်းမီးပိင်ႇၺႃႇ။ ပေႃးဢမ်ႇမီးပိင်ႇၺႃႇၼႆၵေႃႈ မၼ်းဢမ်ႇပိူင်ႈမိူၼ်ၼင်ႇ သတ်ႉတဝႃႇ တင်းမူတ်းတင်းသဵင်ႈၵူၺ်းၼင်ႇၵဝ်ႇ။ သတ်ႉတဝႃႇၵေႃႈ မေႃၵႂႃႇ မေႃပႆ မေႃၵိၼ် မၼ်းၵေႃႈဢမ်ႇပိူင်ႈမိူၼ်ၵူၼ်းၼင်ႇၵဝ်ႇ။ ၵူၺ်းၵႃႈ သတ်ႉတဝႃႇဢၼ်ဝႃႈၼႆႉ မၼ်းဢမ်ႇမီးၺၢၼ်ႇပိင်ႇၺႃႇ ယူႇလၢႆလႄႈ မၼ်းပိူင်ႈၵၼ်ၸိူင်ႉၼႆ။ ၵူၼ်းႁဝ်းၼႆႉ သမ်ႉမီးပိင်ႇၺႃႇ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ။ ၼႆႉ ၵူၼ်းႁဝ်းၼႆႉ မၼ်းႁူႉလွင်ႈၼႆႉလႄႈ မၼ်းၵေႃႈၸင်ႇတေထူးသၢၼ်းလိူဝ်သေ သတ်ႉတဝႃႇ။ သင်ဝႃႈဢမ်ႇႁူႉၼႆတႄႉၵေႃႈ ဢဝ်မၼ်းမီးဝႃႈ ဢဝ်မၼ်းႁဵတ်းဝႃႈလႄႈ ယုမ်ႇလွင်ႈတၢင်းလီ လွင်ႈတၢင်းႁၢႆႉၼႆတႄႉၵေႃႈ မၼ်းၵေႃႈဢမ်ႇပိူင်ႈသင်ၵၼ် ၵပ်းသတ်ႉတဝႃႇ မိူၼ်ၼၼ် တွင်းဝႃႈ။ သပ်ႉပေႇ သပ်ႉပေႇ သင်ႇၶႃႇရ ဢၼိၸ်ႉၸ။ တွင်းဝႃႈ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်း၊ ယႃႇပေသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်သင်ထႅင်ႈယဝ်ႉ။ ပေႃးဝႃႈႁဝ်းဢမ်ႇပႆႇတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တႄႉတႄႉၼႆၵေႃႈ မၼ်းတိုၼ်းတေပွၵ်ႈၶိုၼ်းတၢင်းလင် ၸူမ်လူင်းတၢင်းတႂ်ႈ။ ၸူမ်ၼႆႉမၼ်းငၢႆႈ၊ ပေႃးမၼ်းၶႂ်ႈၸူမ် မိူၼ်မၢၵ်ႇႁိၼ်ဝိုတ်ႉလူင်းၼမ်ႉၼၼ်ႉၼႃႇ၊ ပေႃးဝိုတ်ႉၵေႃႈ ၸူမ်ၵမ်းလဵဝ်ဢႃႈ၊ မိူၼ်ႁဝ်းလႅၼ်ႈလူင်းလွႆၼၼ်ႉၼႃႇ။ ဢၼ်ၸူမ်ၼႆႉမၼ်းငၢႆႈ၊ ဢၼ်လူင်းၼႆႉမၼ်းငၢႆႈ၊ ဢၼ်ၶိုၼ်ႈၼႆႉမၼ်းယၢပ်ႇ။ ၼႆႉ ပေႃးဢမ်ႇႁူႉလၢႆးမၼ်းၵေႃႈယၢပ်ႇၼၼ်ႉ၊ ပေႃးႁူႉလၢႆးမၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ။ တႄႇဝႃႈမၼ်းယၢပ်ႇမိူဝ်ႈႁဝ်းၵျၢင်ႉတိုဝ်းၵမ်ၵၼ်ၼၼ်ႉၵူၺ်း။ ႁဝ်းတေလႆႈယိူၼ်ႉယၢပ်ႇယိူၼ်ႉၸဵပ်း တေလႆႈမီးဢထိထၢၼ်ႇၼပႃႇရမီႇ သၸ်ႉၸပႃႇရမီႇ ဝီႇရိယပႃႇရမီႇ ၼဵၵ်ႉၶမပႃႇရမီႇ ၶၼ်ႇတီႇပႃႇရမီႇ ၸင်ႇတေလႆႈဝႃႈ မီးဝီႇရိယဢထိထၢၼ်ႇၶွင်ႁဝ်းၼႆႉ ဢီႈႁိုဝ်မၼ်းလူႉလႅဝ်ၼႆႉ ဢၼ်ၼႆႉမၼ်းပဵၼ်ပိူင်လူင်မၼ်း။ ပေႃးႁဵတ်းတီႈလႂ် ၵျၢင်ႉတီႈလႂ် တိုဝ်းတီႈလႂ် ႁိုဝ်တီႈၵေႃႈ မၼ်းၵေႃႈဢမ်ႇၶၢမ်ႇလႆႈဢႃႈ။ ၵိလေႇသႃႇဝႃႈၼၼ်ႉၵေႃႈ ၵေႃႈၵႃႈလႆႈတူၵ်းပႅတ်ႈ။ ပေႃးမိူဝ်ႈလႂ်လႆႈတူၵ်းပႅတ်ႈယဝ်ႉၼႆ ၸင်ႇတေဝႆႉဝၢင်းၸႂ်လႆႈဢႃႈ။ ၵွပ်ႈပိူဝ်ႈမၼ်းတူၵ်းပႅတ်ႈယဝ်ႉၼႆၵေႃႈ မၼ်းထူးသၢၼ်းလိူဝ်သတ်ႉတဝႃႇတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈသတ်ႉတဝႃႇတင်းမူတ်းတင်းသဵင်ႈၼႆႉ ယင်းတိုၵ်ႉပဵၼ်ပုထုၸၼႃႇ ယင်းတိုၵ်ႉတေၸွမ်လူင်ယူႇ၊ ပဵၼ်ၽီၵေႃႈ ၽီပုထုၸၼႃႇ၊ သၢင်ၵေႃႈ သၢင်ပုထုၸၼႃႇ၊ ၵူၼ်းၵေႃႈ ပဵၼ်ၵူၼ်းပုထုၸၼႃႇ ၸိူင်ႉၼႆ။ ႁူႉဝႃႈ မၼ်းတိုၵ်ႉတေၸွမ်လူင်တိၵ်းတိၵ်းဢႃႈ။ ၵူၺ်းၵႃႈ ပေႃးပဵၼ်ဢရိယႃႇယဝ်ႉၼႆတႄႉၵေႃႈ ၵႂၢမ်းတႆးႁဝ်းတႄႉၵေႃႈ ပွင်ႇဝႃႈ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ၊ ပဵၼ်ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင်၊ ပဵၼ်ၵေႃႉဢၼ်မိူၼ်ၼင်ႇလိူၼ်ၶိုၼ်ႈ လႆၶဝ်ႈၸူးလိူၼ်မူၼ်းဝႃႈ။ မၼ်းထူးသၢၼ်းၸိူင်ႉၼၼ်၊ မၼ်းပိူင်ႈၵူၼ်းတင်းသဵင်ႈ ပိူင်ႈၽီသၢင်ၶဝ်တင်းသဵင်ႈဢႃႈ။ ယူႇလႂ် မၼ်းမႅတ်ႈလွၼ်ႉတွၼ်းၵႄႈလိူဝ်ၽီတင်းသၢင်တင်းၼၼ်ႉ။ သင်ဝႃႈ ႁႂ်ႈလႆႈပဵၼ်ၶုၼ် ဢုပ်ႉၼႂ်းမိူင်းၽီသဵင်ႈသဵင်ႈလႄႈသင်၊ ၼႂ်းမိူင်းသၢင်သဵင်ႈသဵင်ႈလႄႈသင်၊ ၼႂ်းမိူင်းၶူင်းၵၢင်တင်းမူတ်းတင်းသဵင်ႈလႄႈ ပဵၼ်ၶုၼ်ၵေႃႉလဵဝ်ၵူၺ်းၼႆၵေႃႈ မၼ်းယင်းဢမ်ႇၶႂ်ႈလႆႈ။ တေႁႂ်ႈလႅၵ်ႈဢၼ်ၼၼ်ႉ လႅၵ်ႈဢၼ်ၼႆႉ မၼ်းလႆႈထူပ်းလႆႈၺႃးၵေႃႈ မၼ်းဢမ်ႇဢဝ်။ ၵွပ်ႈပိူဝ်ႈၼၼ်ၼႆလႄႈ ဢရိယႃႇဝႃႈၼၼ်ႉ မၼ်းမႅတ်ႈလွၼ်ႉတွၼ်းၵႄႈလိူဝ်ပုထုၸၼႃႇ။ ၵွပ်ႈပိူဝ်ႈဢရိယႃႇၼႆႉ မၼ်းပဵၼ်ၵေႃႉဢၼ်ဢမ်ႇႁဵတ်းၽိတ်းထႅင်ႈယဝ်ႉ၊ ပဵၼ်ၵေႃႉဢၼ်တေမၼ်ႈၵိုမ်းတၢင်းၼႃႈ တိုၵ်ႉတေမၼ်ႈၵိုမ်းမၢၼ်ႇမၢၼ်ႇ၊ တိုၵ်ႉတေလႆႈမၵ်ႉတြႃးၽူဝ်ႇ တိုၵ်ႉတေလႆႈၼိပ်ႉပၢၼ်ႇမၢၼ်ႇမၢၼ်ႇ။ ၼႆႉႁွင်ႉဝႃႈဢရိယႃႇ ပဵၼ်ၵေႃႉဢၼ်ၶိုၼ်ႈသၢင်ႈလႆႈ မၼ်းလူင်း၊ ပဵၼ်ၵေႃႉၶိုၼ်ႈယႂ်ႇမႂ်ႇသုင်လႆႈ မၼ်းတူၵ်း။ ၸင်ႇဝႃႈ ဢၼ်ၼႆႉတႄႉၵေႃႈ ႁဝ်းၵေႃႈ ၵိူတ်ႇမႃးပဵၼ်ၵူၼ်းၽဝၸၢတ်ႈၼိုင်ႈယဝ်ႉ။ လႆႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ယုမ်ႇယမ်ၵိူဝ်းလီ ၵူဝ်းၵႆႇၽြႃးတြႃးသင်ႇၶႃႇယဝ်ႉၼႆၸိုင် ၵေႃႈတေလႆႈၽိုၵ်းပဵၼ်ပုတ်ႉထသႃႇသၼႃႇ။ ပေႃးၽိုၵ်းပဵၼ်ပုတ်ႉထသႃႇသၼႃႇယဝ်ႉၼႆၵေႃႈ လႆႈၽိုၵ်းပဵၼ်ဢရိယႃႇ။ ပုတ်ႉထၵေႃႉႁူႉၵေႃႉတိုၼ်ႇ ၽႃႇသႃႇၸႅင်ႈလႅင်းတီႈၵတ်းယဵၼ် ႁူႉတုၵ်ႉၶပဵၼ်ဢၼတ်ႉတ။ ပေႃးႁူႉတုၵ်ႉၶပဵၼ်ဢၼတ်ႉတယဝ်ႉၵေႃႈ တိုၼ်ႇဢႃႈ။ ပေႃးဢမ်ႇႁူႉဢၼတ်ႉတ ဢမ်ႇႁူႉတုၵ်ႉၶပဵၼ်ဢၼတ်ႉတ တိုၵ်ႉၼပ်ႉ တိုၵ်ႉမွတ်ႇယူႇ တိုၵ်ႉၼူၵ်ႇတိုၵ်ႉၼႃယူႇ တိုၵ်ႉတိုဝ်ႉတိုၵ်ႉတၼ်ယူႇ ၼၼ်ႉပွင်ႇဝႃႈ မၼ်းဢမ်ႇၸႂ်ႈပဵၼ်ၵူၼ်းပုတ်ႉထ။ ၽႃႇသႃႇၸႅင်ႈလႅင်းတီႈၵတ်းယဵၼ်ၼႆႉ ဢၼ်မၼ်းၸဵပ်းၸဵပ်းသႅပ်ႇသႅပ်ႇ မႆႈမႆႈၵႅၼ်ႇၵႅၼ်ႇၼႆႉ မၼ်းၸႅင်ႈၼႃႇလႅင်းၼႃႇ။ ၸႅင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ဢၼ်ၸႅင်ႈလွၵ်ႇၸႅင်ႈလႅၼ် မၼ်းပဵၼ်ဢယုင်ႇလႄႈၼင်ႇၵဝ်ႇ။ ပေႃးၼင်ႈၼႆႉ ႁၼ်ငဝ်းလႅင်းဢွၵ်ႇမႃးၸိူင်ႉၼႆ မၼ်းပဵၼ်ဢယုင်ႇ။ ႁၼ်တႂ်ႈႁၼ်ၼိူဝ် ႁၼ်ၸေႇတီႇၵွင်းမူး ႁၼ်ဢုတ်ႉၸႃႇ ႁၼ်ငိုၼ်းႁၼ်ၶမ်း ႁၼ်မိူင်းၽီမိူင်းသၢင်ၸိူင်ႉၼႆ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းဝႆႉ။ ဢၼ်မၼ်းၸႅင်ႈလႅင်းလီလီငၢမ်းငၢမ်းၼႆႉ ဢၼ်ႁဝ်းႁၼ်ၸဵပ်းႁၼ်သႅပ်ႇၼႆႉ ဢၼ်ၼႆႉ ၸႅင်ႈၵေႃႈၸႅင်ႈ ၸႅတ်ႈၵေႃႈၸႅတ်ႈ ၸႂ်ႈၵေႃႈၸႂ်ႈ တႄႉၵေႃႈၸႂ်ႈ ဢမ်ႇမီးၽႂ်ယွၵ်ႇလႅၼ်လႆႈ။ တႄႉဢၼ်ဝႃႈၼႆႉ မၼ်းဢမ်ႇမီးၽႂ်ႁတ်းလၢတ်ႈဢိတ်းၵေႃႈ။ ၸဵပ်းၼႆႉ မီးတႄႉ ဢမ်ႇမီးတႄႉ ဢမ်ႇမီးၽႂ်ႁတ်းလၢတ်ႈ။ ယုမ်ႇယမ်ဝႃႈ ၸဵပ်းၵၼ်ၵူႈၵေႃႉ။ ၵႅၼ်းၵၼ်ၵူႈၵေႃႉ ၸႅင်ႈလႅင်းလီၵၼ်ၵူႈၵေႃႉ။ ဢၼ်ၸဵပ်းဢၼ်ၵႅၼ်းၼႆႉ ဢမ်ႇမီးၽႂ်ဢၼ်တေပၢၵ်ႈပႅတ်ႈလႆႈဝႃႈ မၼ်းၸဵပ်းဝႃႈ မၼ်းၵႅၼ်းဝႃႈ မၼ်းတုၵ်ႉၶဝႃႈ မၼ်းမီး မီးၵၼ်ၵူႈၵေႃႉ။ ၼင်ႈၵမ်းလႂ်ႁၼ်ၵမ်းၼၼ်ႉၵမ်းလဵဝ် ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢမ်ႇလူဝ်ႇပႂ်ႉပဵၼ်ၶၢဝ်းယၢမ်း ပဵၼ်ဝၼ်းပဵၼ်လိူၼ် ပဵၼ်ဝူင်ႈပဵၼ်လိူၼ်ပဵၼ်ပီၼႆႉၶႃႈ။ ပေႃးႁဝ်းၼင်ႈမိူဝ်ႈလႂ် 2 ၸူဝ်ႈမူင်းၼႆႉ မၼ်းတိုၵ်ႉႁၼ်ၼႆတိၵ်းၵၼ်ၼႃႇ။ ၽႃႇသႃႇမႃးၼႆႉ မၼ်းပဵၼ်တီႈဢၼ်ၸႅင်ႈလႅင်းတႄႉတႄႉ ဢၼ်မီးယူႇတႄႉတႄႉ သမ်ႉၵႂႃႇႁၼ်လႆႈၸိူင်ႉႁိုဝ်ဝႃႈ မၼ်းပဵၼ်ဢၼတ်ႉတၼႆႉ ၼႆႉမၼ်းပဵၼ်တီႈယွင်ႈဢၢမ်းၼႃႇဝႃႈ။ ယႃႇပေထၢင်ႇဝႃႈ မၼ်းပဵၼ်လွင်ႈလဵၵ်ႉၵႂႃႇၼႃႇ။ ၵမ်ႈၼမ်ၼႆႉ ႁဝ်းၵႂႃႇႁၼ်ၸဵပ်းၼႆႉ ဢဝ်မႃးပဵၼ်ၶွင်ႁဝ်းၼၼ်ႉၼႃႇၼေႃႈ၊ ပဵၼ်ၸဵပ်းႁဝ်း ပဵၼ်ဢတ်ႉတၼၼ်ႉၼႃႇ။ ဢၼ်ၼႆႉမၼ်းလီဢၢမ်းဢႃႈ၊ ၵူၼ်းႁဝ်းၼႆႉ မၼ်းႁၵ်ႉတူဝ်ၵူဝ်တၢႆၵၼ်ၵူႈၵေႃႉဢႃႈ၊ ၵူဝ်ၸဵပ်းၵူဝ်သႅပ်ႇၵၼ်ၵူႈၵေႃႉဢႃႈ။ ပေႃးႁဝ်းယင်းတိုၵ်ႉၵူဝ် မၼ်းၸႂ်ႈတေပဵၼ်လီဢၢမ်းဢႃႈၼႃႇ။ မၼ်းပဵၼ်ထမ်ႇမတႃႇၶွင်ၵူၼ်းဢႃႈ၊ ၵူၼ်းၵေႃႈၵူဝ် သတ်းၵေႃႈၵူဝ် ၽီၵူဝ်သၢင်ၵူဝ်ဢႃႈ၊ မဵဝ်းဢၼ်ၵူဝ်ၼႆႉ ဢမ်ႇမီးၵေႃႉဢႃႈ။ ဢၼ်ၵူဝ်ၸဵပ်း ၵူဝ်တုၵ်ႉၶ ၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆၼႆႉ ၵူဝ်ၵၼ်တင်းဝၢၼ်ႈတင်းမိူင်း ၵူဝ်ၵၼ်တင်းၽဝလၢႆလၢႆပုင်ႇၵေႃႈ ၵူဝ်ၵၼ်သဵင်ႈသဵင်ႈဢႃႈ။ ဢၼ်ၼၼ်ႉ မၼ်းလီဢၢမ်းဢႃႈ။ ၼၼ်ႉပဵၼ်ထမ်ႇမတႃႇၶွင်သတ်ႉတဝႃႇ ထမ်ႇမတႃႇၶွင်ပုထုၸၼႃႇ မၼ်းတိုၼ်းၵူဝ်ၸဵပ်း ၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆဢႃႈ။ ၵူၺ်းၵႃႈ ပေႃးႁူႉဝႃႈ ၸဵပ်းတီႈမၼ်းပဵၼ်ယူႇၼႆႉ သႅပ်ႇတီႈမၼ်းပဵၼ်ယူႇၼႆႉ ၵႅၼ်းတီႈမၼ်းပဵၼ်ယူႇၼႆႉ မၼ်းမီးယူႇပဵၼ်ယူႇသေတႃႉၼႆၵေႃႈ ၽြႃးပဵၼ်ၸဝ်ႈဝႃႈတႄႉ မၼ်းပဵၼ်ဢၼတ်ႉတလူးၼႆႉ။ ၸဵပ်းၼႆႉ ဢမ်ႇၸႂ်ႈၵဝ်လူးၼႆႉ။ ထိုင်ဝႃႈ ႁဝ်းဢမ်ႇပႆႇထူပ်းပၺ်ႇၺႃးတိူဝ်ႈၵေႃႈ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ တုၵ်ႉၶၼႆႉပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈၵဝ် ဢမ်ႇဢုပ်ႉပိူင်ႇလႆႈ။ တူဝ်ၼႆႉၵေႃႈပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇဢုပ်ႉပိူင်ႇလႆႈ။ ၸႂ်ၼႆႉၵေႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ၸဵပ်းၼႆႉၵေႃႈပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢၼ်ႁဝ်းမေႃႁူႉႁၼ်ၸိူင်ႉၼၼ် ၵေႃႉလႂ်လႆႈထွမ်ႇလႆႈယိၼ်းလႆႈသင် ၵေႃႉလႂ်သမ်ႉလႆႈႁဵတ်းၵျၢင်ႉတိုဝ်းၵမ်ၼၼ်ႉလႄႈသင်ၼႆ ပဵၼ်ဢၼ်လီယွင်ႈဢၢမ်းၼႃႇဝႃႈ လီဢၢမ်းဢေႃႈၼႃႇဝႃႈ။ ၽီၶဝ်ၵေႃႈ ဢၢမ်းႁဝ်းၼႃႇ ဢေႃႈၼႃႇဝႃႈၼၼ်။ ၵွပ်ႈပိူဝ်ႈသင်ၼႆ ၽီၼႆႉမၼ်းမီး ဢၼ်ၸဵပ်း ဢၼ်တုၵ်ႉၶ ဢၼ်ၶၢၼ်ၸႂ်ၼႆႉ ၽီဢမ်ႇမီး။ သၢင်ၶႅၼ်းႁၢႆႉဢႃႈ သၢင်ၵေႃႈၶႅၼ်းဢမ်ႇမီးဢႃႈ။ ဢၼ်ၸဵပ်းၸဵပ်းၵူၼ်ႈၶုၼ်မိူၼ်ၵူၼ်းႁဝ်းၼႆႉ ၶႅၼ်းဢမ်ႇမီးဢႃႈ။ သမ်ႉမျၢတ်ႈလွၼ်ႉတွၼ်းၵႄးလိူဝ်ၽီၵွၼ်ႇၼႃႇ သၢင်ၼႆႉ။ ၸင်ႇဝႃႈ ၶဝ်သမႃႇထိၵႂႃႇပၢႆႈဝႆႉပဵၼ်ဢုပဵၵ်ႉၶႃႇလႄႈသင်ၵႂႃႇ ဢဝ်ဝႆႉတီႈလႂ်တီႈၼိုင်ႈလႄႈ ပၢႆႈတုၵ်ႉၶၼၼ်ႉၼႃႇ ႁဝ်းဝႃႈ ဢမ်ႇမီးဢႃႈ ၸဵပ်း ဢၼ်သႅပ်ႇဢၼ်မႆႈၼၼ်ႉ ယူႇလႆႈလႄႈ ပေႃးႁဝ်းၵႆႉႁဵတ်းၵျၢင်ႉတိုဝ်းၵမ် ႁဝ်းၵႆႉပၢႆႈမၼ်းၼႃႇ မၼ်းပၢႆႈလႆႈၸူဝ်ႈၵႅပ်ႉၸူဝ်ႈၶၢဝ်းၵႃႈၼင်ႇၵဝ်ႇ။ ၼွင်တႄႉႁႅင်ႈဢႃႈ ႁူဝ်မၼ်းယင်းတိုၵ်ႉၵိုၼ်းယူႇၼၼ်ႉၼႃႇ။ ပေႃးမိူဝ်ႈလႂ်လႄႈ ၼမ်ႉၼွင်းမႃးၵေႃႈ ၼွင်သမ်ႉတဵမ်မိူၼ်ၵဝ်ႇၶိုၼ်းၼၼ်ႉၼႃႇ မိူၼ်ၼၼ်။ တႄႇဝႃႈ ႁဝ်းမႃးၵျၢင်ႉတိုဝ်းၵမ်ၼႆႉ ၼင်ႇႁိုဝ်လႄႈ ႁူဝ်မၼ်းတေဢမ်ႇမႃးၼၼ်ႉ ၼင်ႇႁိုဝ်ၼွင်တေႁၢမ်းပႅတ်ႈၼၼ်ႉ မၼ်းပဵၼ်လၢႆးတႃႇတေၵႂႃႇဢဝ် တိုတ်းပႅတ်ႈ ၼႃႇ ႁူးၼမ်ႉမၼ်းၵမ်းလဵဝ် ဢမ်ႇလူဝ်ႇၵႂႃႇသေၶၢဝ်းယၢမ်းလႄႈ ၶႃႈၶၢင်ၼမ်ႉမၼ်း။ ဢၼ်ႁဝ်းဢဝ်သိၼ် မီးသိၼ်မၼ်ႈၵိုမ်းၼၼ်ႉ မၼ်းမိူၼ်ၼင်ႇ ႁဝ်းပၢၵ်ႈပႅတ်ႈ ယိူဝ်ႈယႃႈယိုၵ်းယၵ်း တီႈဢၼ်ယူႇၼႂ်းၼွင်။ ပေႃးသမႃႇထိသမထ ၵတ်ႉၶႅၼ်ႇၼႃႇၼၼ်ႉၼႆၵေႃႈ မိူၼ်ၼင်ႇႁဝ်း ၶၢတ်ႇဢဝ်ၼမ်ႉၼွင်ဢႃႈ ၶၢတ်ႇပွၵ်ႈဢိတ်းပွၵ်ႈဢိတ်းၵေႃႈ ႁႅင်ႈၼင်ႇၵဝ်ႇ။ ၵူၺ်းၵႃႈ ယႃႇပေထၢင်ႇဝႃႈ မၼ်းတေဢမ်ႇတဵမ်ထႅင်ႈ၊ ယႃႇပေထၢင်ႇဝႃႈ မၼ်းတေႁၢမ်း။ ၵွပ်ႈပိူဝ်ႈ ႁူဝ်မၼ်းယင်းတိုၵ်ႉမီးယူႇလႄႈ ပေႃးမိူဝ်ႈလႂ် ၼမ်ႉၼွင်းမႃးလႄႈ မၼ်းတိုၼ်းတေၶိုၼ်းပွၵ်ႈမႃး ၶိုၼ်းတဵမ်ၶိုၼ်းဢႃႈ။ ၸင်ႇဝႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈတႄႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ ဢၼ်ဝႃႈၼႆႉ မၼ်းပဵၼ်တီႈဢၼ်ယွင်ႈဢၢမ်းလႄႈ ပဵၼ်တီႈတေဢၢမ်းဢေႃး။ ဝႃႈၽီၵေႃႈဢၢမ်းဢေႃး သၢင်ၵေႃႈဢၢမ်းဢေႃး မီးဢၼ်လႂ်တီႈဢမ်ႇဢၢမ်းဢေႃးလႆႈဝႃႈ။ ၸင်ႇဝႃႈ မၼ်းမီးၵႃႈၶၼ်ၼႃႇ ဢၼ်ဝႃႈၼၼ်ႉ မၼ်းလီယွင်ႈလီဢၢမ်း မဵဝ်းဢၼ်ထူပ်းလႆႈ မဵဝ်းဢၼ်ထူပ်းယၢပ်ႇၼႃႇ ႁဝ်းသမ်ႉလႆႈမႃးထူပ်းမႃးၺႃးၼႆႉၼႆၵေႃႈ လႆႈဝႃႈ ပဵၼ်ၼမ်ႉတွၼ်းၽွၼ်းလီ တႃႇႁဝ်းၼင်ႇၵဝ်ႇ။ ယူႇလႆႈႁဝ်းပွင်ႇပွင်ႇ ႁွတ်ႈႁွတ်ႈထိုင်ထိုင် ဢၼ်ဝႃႈတႄႉၵေႃႈ မၼ်းဢမ်ႇပဵၼ်လွင်ႈယႂ်ႇ။ ၽူႈႁဝ်းလႆႈမေႃယုမ်ႇယမ်ဝႃႈ မၼ်းၸဵပ်းယူႇၵေႃႈယဝ်ႉ သႅပ်ႇယူႇၵေႃႈယဝ်ႉ ၵႅၼ်ႇယူႇၵေႃႈယဝ်ႉ မၼ်းဢမ်ႇၸႂ်ႈၵဝ် ပေႃးၸိူင်ႉၼႆတိၵ်းတိၵ်းၵူၺ်း။ ပေႃးမိူဝ်ႈလႂ်မၼ်းဢိမ်ႇတူဝ်မႃးယဝ်ႉၼႆ ပေႃးမၼ်းလူႉမၼ်းၵွႆၵႂႃႇယဝ်ႉၼႆတႄႉၵေႃႈ ဢမ်ႇၸၢင်ႈလၢတ်ႈမၼ်းဢႃႈ တၢင်းပျေႃႇတၢင်းမူၼ်ႈ ဢရသႃႇမၼ်းၼၼ်ႉဝႃႈၼၼ်။ ပေႃးမိူၼ်ၼင်ႇပဵၼ်ၵူၼ်းယိင်းၼႆတႄႉၵေႃႈ မၼ်းမိူၼ်ႁိုဝ်ဝႃႈ တၢင်းပျေႃႇမၼ်းၼၼ်ႉ မိူၼ်ႁဝ်းတိုၵ်ႉတေၵိူတ်ႇလုၵ်ႈမၼ်း မိူဝ်ႈတီႈၵိူတ်ႇလႆႈၶၢၼ်ၸႂ် တွင်ႉၸဵပ်းတွင်ႉၵႅၼ်ႇ ပေႃးဢမ်ႇယူႇၼိမ်ယူႇသဝ်းလႆႈ တၢင်းၶၢၼ်ၸႂ်ၼႆႉ ၼႂ်းလူၵ်ႈလေႃးၵလူင်ၼႆႉ ပေႃးဢဝ်မိူၼ်ၼင်ႇဢသၢၵ်ႈလႅၵ်ႈဢဝ်ၵမ်းလဵဝ် ၵေႃႈၸူဝ်ႈလုၵ်ႈတေဢွၵ်ႇမႃးၼႆႉ မိူဝ်ႈမၼ်းတိုၵ်ႉၶမ်ၶွင်ႈဝႆႉယူႇ မၼ်းတိုၵ်ႉၵိုတ်းယူႇ မၼ်းတိုၵ်ႉပဵၼ်ယူႇ မၼ်းတိုၵ်ႉၸပ်းယူႇၼၼ်ႉၼႆၵေႃႈ ၶၢၼ်ၸႂ်ယူႇ။ ပေႃးမိူဝ်ႈလႂ်မၼ်းဢွၵ်ႇမႃးယဝ်ႉၼႆတႄႉၵေႃႈ မၼ်းယၢႆႈၵႂႃႇယဝ်ႉၼႆ ဢွၵ်ႇမႃးယဝ်ႉၼႆၵေႃႈ တၢင်းပျေႃႇတၢင်းမူၼ်ႈၼၼ်ႉ မိူၼ်ၼၼ်ဝႃႈ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၶၢမ်ႇမႃး ပေႃးပဵၼ်ၽူႈယိင်း ႁဝ်းယၢမ်ႈမီးလုၵ်ႈမီးလၢင်းၼၼ်ႉ မၼ်းၶႂ်ႈမိူၼ်ၸိူင်ႉၼၼ်ဝႃႈ။ ပေႃးပဵၼ်မိူၼ်ၵူၼ်းၸၢႆးၼႆႉ ႁႂ်ႈမိူၼ်ၼင်ႇၵူၼ်း ပႆႇယၢမ်ႈတႄႇၼႃႈႁေႃတေႃႇႁိူၼ်းလႄႈ တိုၵ်ႉတေလႆႈတႄႇၼႃႈႁေႃတေႃႇႁိူၼ်းမႂ်ႇမႂ်ႇဝႃႈ မိူၼ်ၼၼ်ၼင်ႇၵဝ်ႇဝႃႈ တၢင်းပျေႃႇ တီႈတႄႉမၼ်းပျေႃႇလိူဝ်ၼၼ်ႉၼႃႇ မၼ်းၵေႃႈဢမ်ႇၸၢင်ႈတႅၵ်ႈသင်ၵေႃႈ ဢဝ်ၼႆႉတႅၵ်ႈၼၼ်ႉၼႃႇ။ လႄႈသင်ၼႆႉ မိူၼ်ၼင်ႇလုၵ်ႈဢွၼ်ႇ ဢၼ်ပိူၼ်ႈယၢမ်ႈႁဵတ်းသင်ႇလွင်းၸိူဝ်းၼၼ်ႉၼႃႇ ပေႃးလႆႈႁဵတ်းၵေႃႈပျေႃႇၼႃႇ။ လႄႈသင်ၼႆႉ ၵူၼ်းဢၼ်တူၵ်းၶွၵ်ႈ တီႈလုၵ်ႈပႃးတႄႇၵူၼ်းမၢႆၼႆႉ တူၵ်းၶွၵ်ႈတူၵ်းၶုၵ်းဝႆႉၼၼ်ႉၼႆႉ မိူဝ်ႈမၼ်းဢွၵ်ႇၼၼ်ႉဝႃႈ ၶႃႈ ပျေႃႇ တၢင်းပျေႃႇမၼ်းၼႃႇ မၼ်းလႆႈဢွၵ်ႇၵႂႃႇၼႂ်းပွတ်းလွတ်ႈလႅဝ်းၼၼ်ႉ။ လႄႈၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းဝႃႈလူၺ်ႈလွင်ႈတၢင်း သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဢၼ်ဝႃႈၼၼ်ႉ သတ်ႉတဝႃႇတင်းမူတ်းတင်းသဵင်ႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈ ၼႂ်းတူဝ်ႁဝ်းၼႆႉၼႆႉသင် ၵေႃႈပဵၼ်သတ်ႉတဝႃႇဢၼ်ၼိုင်ႈ ဢၼ်ႁဝ်းဝႃႈမႃးၼၼ်ႉ မၼ်းၵိုမ်းႁဵတ်းဢၼ် ယႃႇပေထၢင်ႇဝႃႈ မၼ်းမၼ်ႈၵိုမ်း။ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းတိုၼ်းတေႁိူင်ႈၵိူင်းၵႂႃႇ တိုၼ်းတေၵူၼ်ႇတေပင်းၵႂႃႇ တေတၢႆၵႂႃႇမၼ်ႈမၼ်ႈ ၸင်ႇဝႃႈမၼ်းမၼ်ႈၵိုမ်း မၼ်းယူႇလႆႈႁိုင်တႄႉ။ ဢၼ်လႂ်ႁဝ်းဢမ်ႇပႆႇထုၵ်ႇလီႁဵတ်း ဢမ်ႇလႆႈႁဵတ်းၵေႃႈ လူဝ်ႇၼႅတ်ႈႁဵတ်း။ ဢၼ်လႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းၼၼ်ႉ မၼ်းတေယွမ်းလူင်းလႄႈ မၼ်းတေဝဝ်းလႄႈ တေႁၢႆပႅတ်ႈၼၼ်ႉ ႁဵတ်းၵၢၼ်သင်ၵေႃႈယဝ်ႉ ပေႃးၶိုၼ်ႈၸိုဝ်ႈဝႃႈ မၼ်းပဵၼ်ၵၢၼ်လီ ႁဝ်းမႃးထတ်းတူၺ်းၼႂ်းလေႃးၽ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်၊ တေႃးသ ဢၼ်ႁဝ်းၶီၸႂ်လမ်ၸႂ်ၵမ်၊ မေႃးႁ ဢၼ်ႁဝ်းဢမ်ႇႁူႉဢမ်ႇႁၼ်၊ မႃႇၼ တိတ်ႉထိ ဢၼ်ႁဝ်းမီးၽႅၼ်သုင်ၸိူဝ်းၼၼ်ႉ။ ပေႃးႁဝ်းမႃးၵျၢင်ႉတိုဝ်းၵမ်တြႃး ႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈယဝ်ႉၼႆ ဢၼ်ၼႆႉမၼ်းယွမ်းလူင်း တေႃႇထိုင်မၼ်းပေႃးသုတ်းသဵင်ႈၵႂႃႇၼၼ်ႉ ပွင်ႇဝႃႈ သဵၼ်ႈတၢင်းတီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းသၢင်ႇထုၵ်ႇဢႃႈ၊ မၼ်းမၢၼ်ႇမႅၼ်ႈယဝ်ႉဢႃႈ။ ၵွပ်ႈပိူဝ်ႈသင်ၼႆ ၶႂ်ႈႁႂ်ႈၵိလေႇသႃႇၼၼ်ႉ ယွမ်းမႅၼ်ႈၼႆ တေႃႇထိုင်မၼ်းပေႃးတၢႆပႅတ်ႈဢႃႈ။ ယွမ်းလၢႆလၢႆၵေႃႈ ဢမ်ႇပႆႇယဝ်ႉ၊ မၼ်းတိုၵ်ႉၵႂႃႇၼွၼ်းလပ်းယူႇ ဢတ်ႉတၵေႃႈ တီႈတႄႉမၼ်းလူဝ်ႇတၢႆပႅတ်ႈဢႃႈ။ လူဝ်ႇဢဝ်ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼၼ်ႉ တၢႆပႅတ်ႈဢႃႈ။ ပေႃးဝႃႈမၼ်းတၢႆပႅတ်ႈယဝ်ႉတႄႉၵေႃႈ ဢၼ်ဝႃႈၶႃၵဝ်ဢႅဝ်ၵဝ်ၼႆႉ မၼ်းဢမ်ႇမီးဢႃႈ။ မၼ်းၼင်ႈၵိုတ်းၵေႃႈ မၼ်းဢမ်ႇၸႂ်ႈၵဝ်ဢဝ်ဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းဢမ်ႇၵူဝ်ဢဝ်ဢႃႈ။ ဢၼ်ၼၼ်ႉ ပွင်ႇဝႃႈ ဢတ်ႉတ တိတ်ႉထိ ၵွႆပႅတ်ႈလႃႈ။ ဝိၸိၵိတ်ႉသႃႇၼၼ်ႉၵေႃႈ လွင်ႈတၢင်းယုမ်ႇယမ်ၵိူဝ်းလီၼႆႉၵေႃႈ လိူဝ်သေၽြႃး တြႃး သင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မျၢတ်ႈလိူဝ်သေၽြႃး တြႃး သင်ႇၶႃႇ။ ဢၼ်ၼႆႉ လွင်ႈတၢင်းယုမ်ႇမၢၼ်ႇမႅၼ်ႈၼႆႉ ၵိူတ်ႇၶိုၼ်ႈမႃး၊ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ ၵိူတ်ႇၶိုၼ်ႈမႃးတဵမ်တဵမ်။ လွင်ႈတၢင်းယုမ်ႇၽိတ်းယုမ်ႇပိူင်ႈၵေႃႈ ႁၢႆပႅတ်ႈ၊ ဢတ်ႉတတိတ်ႉထိၵေႃႈ ၵွႆပႅတ်ႈ တၢႆပႅတ်ႈ။ တေလႆႈဝႃႈပဵၼ် သီႇလဝိသုတ်ႉထိ၊ တႃႇၼဝိသုတ်ႉထိ၊ ၸိတ်ႉတဝိသုတ်ႉထိ။ ပေႃးမိူဝ်ႈလႂ် ဢတ်ႉတတိတ်ႉထိ ဢမ်ႇၵွႆပႅတ်ႈ၊ ဝိၸိၵိတ်ႉသႃႇ ဢမ်ႇၵွႆပႅတ်ႈၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်ဝိသုတ်ႉထိတိူဝ်ႉ။ မၼ်းယင်းတိုၵ်ႉပဵၼ် သီႇလပတုပတၢၼ်ႇ၊ မၼ်းတိုၵ်ႉပဵၼ် တႃႇၼပတုပတၢၼ်ႇ၊ ၸိတ်ႉတပတုပတၢၼ်ႇယူႇ။ မၼ်းဢမ်ႇၸႂ်ႈပဵၼ်ဢၼ်တႄႉတိူဝ်ႉ။ ၵွပ်ႈပိူဝ်ႈမၼ်းပႆႇပဵၼ်ဝိသုတ်ႉထိတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ၸင်ႇဝႃႈ သတ်ႉတဝႃႇၼႆႉ မီးၵႃႈတုၵ်ႉၶၵူၺ်း၊ ၵွပ်ႈပိူဝ်ႈဢဝ်လွင်ႈတၢင်းသင်ႇၶႃႇရ လွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ၊ လွင်ႈတၢင်းထၢင်ႇၼႆႉထၢင်ႇၼႃႈယူႇ၊ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းယူႇၸိူဝ်းၼႆႉၼႆႉ၊ လွင်ႈတၢင်းယင်းၶႂ်ႈၵိူတ်ႇထဝ်ႈပဵၼ်တၢႆယူႇၸိူဝ်းၼႆႉၼႆႉ၊ ၶႂ်ႈႁႃၽဝပုင်ႇမႂ်ႇယူႇၸိူဝ်းၼႆႉၼႆႉ၊ ၽဝပုင်ႇလႅၼ် တီႈဝႃႈမႃးတင်းသဵင်ႈၼႆႉ မီးတုၵ်ႉၶၵူၺ်း။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ် ၼႂ်းပုင်ႇတင်းမူတ်းတင်းသဵင်ႈၼႆႉ။ ၼႂ်းတုၵတိ သုၵတိ ဢတုၵ်ႉၶမသုၶပုင်ႇ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈ တူဝ်မီးရုပ်ႈၼၢမ်ႇၶၼ်ႇထႃႇၼႆႉ မီးတုၵ်ႉၶၵူၺ်းၼႆႉ။ ၼႂ်း 31 ၶူင်းၼႆႉ မီးတုၵ်ႉၶဝႆႉ။ ပဵၼ်ၸၼ်ႉဢၼႃႇၵၢမ်ႇၶဝ်ၼၼ်ႉၵေႃႈ မီးတုၵ်ႉၶ။ ပေႃးမိူဝ်ႈလႂ်ပႆႇႁွတ်ႈထိုင် ဢရႁတ်ႉတၽူဝ်ႇတိူဝ်ႉတိူဝ်ႉၼႆၵေႃႈ ယင်းတိုၵ်ႉတေမီးတုၵ်ႉၶယူႇ၊ ၵေႃႈယင်းတိုၵ်ႉလူဝ်ႇလႆႈဝႅၵ်ႇၶၼ်ႇထႃႇဝႆႉယူႇလႄႈ။ ၼႆႉၵေႃႈ ပိူဝ်ႈၼၼ်ၼႆႉ သပ်ႉပေႇ သတ်ႉတဝႃႇ သင်ႇၶႃႇရၼႆႉ ပဵၼ်ၵွင်တုၵ်ႉၶလူင်။ ၸင်ႇဝႃႈ ယႃႇပေၶႂ်ႈမုင်ႈမွင်းသူးတွင်း ၶႂ်ႈပဵၼ်ၽဝပုင်ႇလႂ် မိူဝ်ႈလႂ်လႄႈ ဢၼ်လမ်ႇလွင်ႈမၼ်း ႁဝ်းၵေႃႈတူၺ်း ၼႂ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ၽိုၵ်းႁတ်းၸုၼ်ႉ ၼႂ်းဢတ်ႉတတိတ်ႉထိၼႆႉ ႁႂ်ႈမၼ်းၵွႆပႅတ်ႈ။ ၼႃႈတီႈႁဝ်းၼႆႉ လူဝ်ႇၶုတ်းႁႃႁူဝ်ဢတ်ႉတတိတ်ႉထိၼႆႉ ဢွၵ်ႇပႅတ်ႈ။ မၼ်းၶႂ်ႈပဵၼ်သင်မႃးၵေႃႈယဝ်ႉ မုင်ႈမွင်းသူးတွင်းၶႃႈလႆႈ ၶႂ်ႈလီၶႂ်ႈထွတ်ႈၶႂ်ႈမျၢတ်ႈသင် မိူဝ်ႈလႂ်လႄႈ ၶတ်းၸႂ် ဢတ်ႉတတိတ်ႉထိ တီႈၵဝ်ၼင်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇၵဝ်တေဢမ်ႇၽိုၼ်ႉ ၼင်ႇၵဝ်တေဢမ်ႇၶၢႆႉဢမ်ႇယၢႆႈ ၼင်ႇၵဝ်တေယိူၼ်ႉလႆႈဢူတ်းလႆႈၼႆႉ ဢၼ်ၼၼ်ႉမၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၵွပ်ႈပိူဝ်ႈဝႃႈ မၼ်းဢဝ်လႆႈၸပ်းတီႈၸပ်းတၢင်းမၼ်း မၼ်းမိူၼ်ၼင်ႇၶုၼ်သၢင်ႇသီႈ ဢမ်ႇၵူဝ်ႁွၵ်ႇ ဢမ်ႇၵူဝ်လၢပ်ႈ ဢမ်ႇၵူဝ်ပိုၼ်ၵၢင်ႇ ဢမ်ႇၵူဝ်ပိုၼ်။ ၶုၼ်သၢင်ႇသီႈၼႆႉ ဢၵျၢင်ႉၶုၼ်သၢင်ႇသီႈၼႆႉ ပူႇၽၢၼ်း ပူႇမူးသိူဝ်းယိင်းမၼ်းမႃးယဝ်ႉၼႆၵေႃႈ မၼ်းဢမ်ႇၵူဝ်ၵၢင်ႇဢၼ်ပူႇမူးသိူဝ်းယိင်းမၼ်း ၵွင်ႈဢၼ်ပူႇမူးသိူဝ်းယိင်းမၼ်းၼႆႉ မၼ်းဢမ်ႇၵူဝ်။ ၵူၺ်းၵႃႈ မၼ်းငႅၼ်တူၺ်း မုင်ႈတူၺ်းတီႈဢၼ်လုၵ်ႈပိုၼ်မၼ်းမႃး ၵၢင်ႇမၼ်းမႃး မၼ်းလုၵ်ႉတီႈလႂ်မႃးလႄႈ မႃးႁဵတ်းႁႂ်ႈၵဝ်ၸဵပ်း။ မၼ်းဢမ်ႇၸႂ်ႈပဵၼ်ၵၢင်ႇႁဵတ်းႁႂ်ႈၵဝ်ၸဵပ်း၊ ၵူၺ်းၵႃႈ မၼ်းပဵၼ်ၵူၼ်းႁဵတ်းႁႂ်ႈမၼ်းမႃးႁႃၵဝ်လႄႈ ၵဝ်ၸင်ႇလႆႈၸဵပ်း ၸင်ႇလႆႈထုၵ်ႇၺႃးတူဝ်ၵဝ်။ မၼ်းသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼၼ်ႉၼႃႇ။ ဢေႃႈ ဢၼ်ႁဵတ်းႁႂ်ႈၵဝ်ၸဵပ်းၼႆႉ ၵွပ်ႈပိူဝ်ႈပူႇမူးသိူဝ်း ပူႇၽၢၼ်းပႃႇၼၼ်ႉၼႃႇ မၼ်းႁဵတ်းႁႂ်ႈၵဝ်ၸဵပ်း။ မၼ်းတေႁဵတ်းႁႂ်ႈၵဝ်တၢႆဢႃႈ။ ပေႃးၵဝ်တေပွႆႇႁႂ်ႈမၼ်းပဵၼ်ၸိူင်ႉၼႆတႄႉ မၼ်းတေဢဝ်ၵဝ်တၢႆဢႃႈ။ မၼ်းၸင်ႇတေၶတ်းၸႂ်သွၵ်ႈႁႃႁဵတ်ႇႁၢၵ်ႈငဝ်ႈ တီႈဢၼ်ပိုၼ်ၵၢင်ႇလႄႈ လုၵ်ႈပိုၼ်ၼၼ်ႉမႃး။ ပေႃးမၼ်းႁၼ်ပူႇမူးသိူဝ်းယဝ်ႉၼႆၵေႃႈ မၼ်းၵေႃႈၼႅတ်ႈ လႅၼ်ႈၵႂႃႇ ဝႆးဝႆးဢဝ်ၵႂႃႇ ၶူပ်းဢဝ်ပူႇမူးသိူဝ်းတၢႆပႅတ်ႈ။ ပေႃးပူႇမူးသိူဝ်းတၢႆယဝ်ႉၼႆၵေႃႈ ႁွၵ်ႇဢၼ်ဝႃႈၼၼ်ႉ ပိုၼ်ၵၢင်ႇဢၼ်ဝႃႈၼၼ်ႉ လုၵ်ႈပိုၼ်ဢၼ်ဝႃႈတႄႉၵေႃႈ မၼ်းတိူဝ်ႉယဝ်ႉၼႃႇ မၼ်းၵေႃႈဢမ်ႇတၢႆယဝ်ႉၼႃႇ ၶုၼ်သၢင်ႇသီႈၼႆႉ။ မိူဝ်ႈမၼ်းၵႂႃႇတႄႉၵေႃႈ ၺႃးယူႇ ထုၵ်ႇတိူဝ်ႉၵေႃႈတိူဝ်ႉ ဢမ်ႇတိူဝ်ႉၵေႃႈမီးယူႇ ၸဵပ်းယူႇ ၵူၺ်းၵႃႈ မၼ်းပႆႇတၢႆ မၼ်းၵေႃႈၶတ်းၸႂ်ၶဝ်ႈၵႂႃႇ ၼင်ႇႁိုဝ် ပူႇမူးသိူဝ်း ပူႇၽၢၼ်းၼႆႉ မၼ်းတေတၢႆၼႆႉ ပွင်ႇဝႃႈ ၼင်ႇႁိုဝ် ဢတ်ႉတတေတၢႆၼႃႇ။ ပေႃးႁဝ်းဢမ်ႇၶတ်းၸႂ်တၢၼ်ႇၼၼ်ႉၼႆႉ ႁဝ်းတေတၢႆဢွၼ်တၢင်းဢႃႈ။ ဢတ်ႉတၵေႃႈဢမ်ႇတၢႆ ၵူၼ်းႁဝ်းတေတၢႆ ပေႃးႁဝ်းၵူဝ်ယူႇ။ ပေႃးႁဝ်းဢမ်ႇၵူဝ် မိူၼ်ၶုၼ်သၢင်ႇသီႈဢႃႈ ႁႆႈသိုဝ်ႈသိုဝ်ႈ ၵႂႃႇသိုဝ်ႈသိုဝ်ႈ ၽႃႉထၢတ်ႈႁၼ်ႁၼ် ဢမ်ႇၵူဝ်။ ဢတ်ႉတဢၼ်မၼ်းမႃးၼၼ်ႉ ႁဵတ်ႇတီႈမၼ်းလုၵ်ႉႁႂ်ႈမၼ်းပဵၼ်တုၵ်ႉၶၼႆႉ တေဢဝ်ၵွႆပႅတ်ႈၼၼ်ႉ မၼ်းၵေႃႈၶတ်းၸႂ်ၶဝ်ႈၵႂႃႇ ၵၢပ်ႈပႅတ်ႈ ယမ်ပူႇမူးသိူဝ်း ပူႇၽၢၼ်းပႅတ်ႈယဝ်ႉၵေႃႈ မၼ်းဢမ်ႇၸဵပ်းဢဝ်ၼႃႇ။ ဢၼ်ႁဝ်းႁဵတ်းသၢင်ႈတိုဝ်းၵမ်တြႃးၼႆႉၵေႃႈ မႆႈၸႂ်မိူၼ်ၶုၼ်သၢင်ႇသီႈၼႆႉ။ ဢတ်ႉတၼႆႉ သမ်ႉမိူၼ်သင် မိူၼ်မႃဝႃႈ၊ မိူၼ်မႃၸိူင်ႉႁိုဝ်ၼႆ ပိူၼ်ႈဢဝ်လုၵ်ႇၼၼ်ႉၼႃႇ ဝိုတ်ႉသႂ်ႇႁူဝ်မၼ်းဝႃႈ ၸၢမ်းတူၺ်းဢႃႈ။ ဢဝ်ဢွင်ႈလုၵ်ႇၸိူဝ်းၼၼ်ႉ ဝိုတ်ႉသႂ်ႇႁူဝ်မၼ်းဝႃႈ။ လုၵ်ႇမူလႄႈသင် လုၵ်ႇၵႆႇလႄႈသင် ၸိူဝ်းၼၼ်ႉၼႃႇၼေႃႈ။ ပေႃးဢဝ်ဝိုတ်ႉသိုင်ႇသႂ်ႇႁူဝ်မၼ်းၼႆ မၼ်းၵေႃႈႁွင်ႉ မၼ်းၸဵပ်းၼႃႇဝႃႈ မၼ်းႁွင်ႉ မၼ်းၵေႃႈၸႂ်လမ်ၼႃႇဝႃႈ။ မၼ်းၵေႃႈ ပေႃးဝႃႈလုၵ်ႇတိူဝ်ႉသႂ်ႇႁူဝ်မၼ်းၼႆ မၼ်းတူၵ်းဢဝ်ၼေႃႈ၊ ပေႃးမၼ်းတူၵ်း မၼ်းၵေႃႈၸႂ်လမ် ၵႂႃႇၵၢပ်ႈလုၵ်ႇမၼ်းဝႃႈ။ ဢၼ်ႁဵတ်းႁႂ်ႈၵဝ်ၸဵပ်းၼႆႉ ပဵၼ်လုၵ်ႇၼႆႉ ၼႆ တိုၼ်းၸႂ်လမ်ၵေႃႈ တိုၼ်းၵၢပ်ႈၼႆ တိုၼ်းႁွင်ႉၼႆ ၵၢပ်ႈၵႂႃႇၵၢပ်ႈမႃး သမ်ႉဝၢၼ်ၼေႃႈ ၼေႃႈ လုၵ်ႇၼႆႉ မီးၼမ်ႉၸဵမ်းၼေႃႈ။ ဢတ်ႉတၼႆႉ မိူၼ်ၸိူင်ႉၼၼ်ဝႃႈ မၼ်းဢမ်ႇႁူႉ။ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ ပဵၼ်ၵူၼ်းဝိုတ်ႉမၼ်းၼႃႇ မၼ်းသမ်ႉဢမ်ႇႁူႉ၊ မၼ်းသမ်ႉထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ ပဵၼ်လုၵ်ႇ။ ဢထိပ်ႉပႄႇမၼ်း မိူၼ်သင်ၼႆ ႁဝ်းသမ်ႉထၢင်ႇဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းမီးတီႈၸဵပ်းၼႆႉ မၼ်းမီးတီႈဢၼ်ပဵၼ်လူႉၼႆႉ ၼႆ ၶႂ်ႈဝႃႈၸိူင်ႉၼၼ်။ ပေႃးႁဝ်းယၵ်ႉပဵၼ်လူႉယဝ်ႉၵေႃႈ ပေႃးပဵၼ်လူႉမၼ်းသုတ်းၵႂႃႇ ပေႃးဢၼ်ဢၼိၸ်ႉၸမၼ်းသုတ်းၵႂႃႇ ပေႃးႁဝ်းယၵ်ႉမၼ်းပေႃႇမႃး ပေႃးမၼ်းသုတ်းၵႂႃႇ ဢၼ်ၼႆႉပဵၼ်ၼိပ်ႉပၢၼ်ႇ ႁဝ်းသမ်ႉထၢင်ႇၸိူင်ႉၼၼ်။ တီႈမၼ်းၸဵပ်းယူႇ ၸဵပ်းယူႇၼႆႉ ႁဝ်းယၵ်ႉ ပေႃးၸဵပ်းမၼ်းႁၢႆၵေႃႈ ၼႆႉပဵၼ်ၼိပ်ႉပၢၼ်ႇ။ မၼ်းၶႂ်ႈဝႃႈလၢႆးၸိူင်ႉၼၼ်ၼႃႇ။ လႄႈဝႃႈ မၼ်းၵႂႃႇဢဝ်တီႈၽူၼ်ဢၵျူဝ်း ဢမ်ႇဢဝ်တီႈႁဵတ်ႇႁၢင်ႈဢၵျွင်းၼၼ်ႉၼႃႇ။ ပေႃးမၼ်းၶႂ်ႈပိုတ်ႇၵိုတ်းပႅတ်ႈလွင်ႈတၢင်းတုၵ်ႉၶၼႆႉ မၼ်းလူဝ်ႇသၢဝ်ႁဵတ်ႇႁၢင်ႈဢၵျွင်းမၼ်းၵမ်းလဵဝ်။ မိူၼ်ၼင်ႇၶုၼ်သၢင်ႇသီႈ ယႃႇပေဝႆႉၸႂ် မိူၼ်ၼင်ႇဢၼ်တီႈမႃဢမ်ႇႁူႉလႄႈ ပိူၼ်ႈဢဝ်ၵွၵ်းလုၵ်ႇဝိုတ်ႉသႂ်ႇႁူဝ် ထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်း ႁႂ်ႈမၼ်းတုၵ်ႉၶၼႆႉ မၼ်းပဵၼ်လုၵ်ႇၼႆဢေႃႈၼႆ။ ဢၼ်ၼႆႉပွင်ႇဝႃႈ ႁဝ်းယင်းတိုၵ်ႉၵႂႃႇဢဝ်တီႈဢၵျူဝ်းမၼ်းတိၵ်းတိၵ်း၊ ဢဝ်တီႈၽူၼ်မၼ်းတိၵ်းတိၵ်း၊ ဢဝ်တီႈတူဝ်တုၵ်ႉၶသဵတ်ႈၸႃႇတိၵ်းတိၵ်း။ ႁဝ်းဢမ်ႇပႆႇႁူႉၸၵ်းႁဵတ်ႇ ဢၵျွင်းတုၵ်ႉၶဝႃႈ တူဝ်သမုတယသဵတ်ႈၸႃႇၼႆႉ မၼ်းပဵၼ်ၵူၼ်းဝိုတ်ႉ၊ သမုတယသဵတ်ႈၸႃႇၼႆႉ မၼ်းပဵၼ်ၵူၼ်းယိင်း။ ပေႃးဝႃႈႁူႉလွင်ႈတၢင်းသမုတယသဵတ်ႈၸႃႇၼႆႉ ႁဝ်းဢဝ်ပႅတ်ႈ တူဝ်သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈမၼ်း ဢၼ်တီႈႁဵတ်းႁႂ်ႈမၼ်းတုၵ်ႉၶ ႁဵတ်းႁႂ်ႈမၼ်းၸဵပ်း ႁဵတ်းႁႂ်ႈမၼ်းပဵၼ်ၸဵပ်းၵႅၼ်ႇတူင်ႉတေႃႇတဵတ်ႈသၢၼ်ႈ ႁဵတ်းႁႂ်ႈမၼ်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းမီးတီႈၵႂႃႇတီႈမႃးမၼ်းၼႆႉ မၼ်းမီးတီႈဢတ်ႉတတိတ်ႉထိ ဝိၸိၵိတ်ႉသႃႇႁဵတ်းၵၢၼ်။ ၵွပ်ႈပိူဝ်ႈဢတ်ႉတတိတ်ႉထိ မၼ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ပဵၼ်ၶွင်မၼ်း၊ ၶၼ်ႇထႃႇႁႃႈပိူင်ၼႆႉမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉပဵၼ်သုၶ။ ဢၼ်ၼႆႉ တၢင်းယုမ်ႇၽိတ်းယုမ်ႇပိူင်ႈၼႆႉ မၼ်းမီးတီႈၼၼ်ႈ။ ပေႃးဝႃႈႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းၵေႃႈဢွၵ်ႇပႅတ်ႈ တီႈဢၼ်မၼ်းယုမ်ႇၽိတ်းယုမ်ႇပိူင်ႈ။ ၸင်ႇဝႃႈ လၢႆးဢွၵ်ႇပႅတ်ႈမၼ်းၼၼ်ႉၼႆၵေႃႈ မႃးတီႈတူဝ်ဢမ်ႇၸႂ်ႈတူဝ်၊ မႃးတီႈၸႂ်ဢမ်ႇၸႂ်ႈၸႂ်၊ မႃးတီႈၸဵပ်းဢမ်ႇၸႂ်ႈၸဵပ်း။ တူၺ်းလႄႈ မၼ်းတေႁၼ်တင်းသၢမ်ဢၼ်။ ပေႃးႁဝ်းယၵ်ႉတီႈလႂ်တီႈၼိုင်ႈၼႆႉ မၼ်းတေႁၼ်ဢၼ်ၼိုင်ႈဢၼ်လဵဝ်ၵူၺ်း၊ မၼ်းတေလႆၵႂႃႇၸွမ်းမၼ်း ၵႂႃႇၸွမ်းမၼ်းတိၵ်းတိၵ်းဢႃႈ။ ၵႂႃႇယူႇၸွမ်းမၼ်း လႆလွင်ႈၸွမ်းမၼ်းတိၵ်းတိၵ်းဢႃႈ။ ၵေႃႈၼႆ ႁဝ်းသမ်ႉပွၵ်ႈၶိုၼ်းမႃးပဵၼ်ၵေႃႉတူၺ်းလႄႈ ႁူႉႁၼ်လႆႈလီလီ တီႈမၼ်းပဵၼ်ယူႇမီးယူႇမိူဝ်ႈလဵဝ်ၼႆႉၵေႃႈ ဢေႃႈ ဢမ်ႇၸႂ်ႈၵဝ်၊ မိူၼ်ၼင်ႇၵူၼ်းတိုၵ်ႉႁေႃႈၵႃးၵႂႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၵေႃႈ ပဵၼ်ၼမ်ႉမၼ်း၊ တူဝ်ၼႆႉၵေႃႈပဵၼ်လူတ်ႉ၊ ၸႂ်ၼႆႉၵေႃႈပဵၼ်ၵူၼ်းႁေႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉၼႆၵေႃႈ ပဵၼ်ၵူၼ်းတူၺ်းတၢင်းၼႆလႄႈ ထိင်းလူတ်ႉႁႂ်ႈၵႂႃႇ ထုၵ်ႇတီႈလဵဝ်ႉသၢႆႉလဵဝ်ႉၶႂႃၼႆႉ တူဝ်လႆႈႁူႉၸၵ်းသဵၼ်ႈတၢင်းမၼ်းၵႂႃႇ ႁဝ်းဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သပ်ႉပေႇ သင်ႇၶႃႇရ ဢၼတ်ႉတ၊ သပ်ႉပေႇ သင်ႇၶႃႇရ ဢၼတ်ႉတႃႇ။ ၸင်ႇဝႃႈ သပ်ႉပေႇ သတ်ႉတဝႃႇ တင်းမူတ်းတင်းသဵင်ႈ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်လႂ် တီႈဢုပ်ႉပိူင်ႇလႆႈ၊ ဢမ်ႇမီးသတ်း ပုၵ်ႉၵူဝ်ႇ ၽီသၢင်ဢၼ်လႂ်ၵေႃႈလႆႈ တႃႇတေၵႂႃႇဢုပ်ႉပိူင်ႇမၼ်းလႆႈ၊ မၼ်းပဵၼ်ထမ်ႇမတႃႇၶွင်မၼ်း။ ၵူႈဝႃႈ ၵူႈၸိူဝ်ႉၵူႈလွင်ႈၼႆႉၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ ၵမ်းၼိုင်ႈသုတ်းၵေႃႈ လူႉၵႂႃႇ။ ဢမ်ႇၸၢင်ႈၵႂႃႇဢဝ်မႃးပဵၼ်ၶွင်ၽီ၊ ဢမ်ႇၸၢင်ႈၵႂႃႇဢဝ်မႃးပဵၼ်ၶွင်သၢင်၊ ဢမ်ႇၸၢင်ႈဢဝ်မႃးပဵၼ်ၶွင်ၵူၼ်း၊ ဢမ်ႇၸၢင်ႈဢဝ်မႃးပဵၼ်တူဝ်သတ်ႉတဝႃႇဢၼ်လႂ်ၼိုင်ႈၼႆႉ ၵွပ်ႈပိူဝ်ႈထမ်ႇမတႃႇၶွင်မၼ်းၼၼ်ႉၼႆႉၵေႃႈ မီးၵိူတ်ႇ မီးတုၵ်ႉၶၵႆႉတီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵႆႉတီႈမၼ်းတင်ႈယူႇ၊ မီးတုၵ်ႉၶၵႆႉတီႈမၼ်းလူႉၵႂႃႇ။ ၼႆႉႁွင်ႉဝႃႈ မၼ်းပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရ ဢၼတ်ႉတႃႇ၊ သပ်ႉပေႇ သတ်ႉတဝႃႇ တင်းမူတ်းတင်းသဵင်ႈ၊ သင်ႇၶႃႇရ တီႈဢၼ်မၼ်းမီးသၽေႃး တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉ ၼႆႉႁွင်ႉသင်ႇၶႃႇရ။ မၼ်းပဵၼ်ဢၼတ်ႉတ၊ လႅၵ်ႈလၢႆႈၶၢႆႉယူႇၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ တုၵ်ႉၶယူႇၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ၊ ပဵၼ်ယူႇမီးယူႇၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ၊ ဢမ်ႇၸၢင်ႈၵႂႃႇႁဵတ်းၸိူင်ႉလႂ် ဢဝ်ဢုပ်ႉပိူင်ႇလႆႈ။ ၵႃႈၵႃႈတေလႆႈယွမ်းႁပ်ႉဝႃႈ ဢေႃႈ မၼ်းဢမ်ႇၸႂ်ႈၵဝ်။ ပေႃးမႃးတွၼ်ႈဢၼတ်ႉတၼႆႉ မၼ်းတေလႆႈၶဝ်ႈမႃး လွင်ႈတၢင်းတႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈၵဝ်။ ယဝ်ႉၵေႃႈ ပိူဝ်ႈၵူၼ်းႁဝ်းၼႆႉ မၼ်းယုမ်ႇဝႃႈ သပ်ႉပေႇ သင်ႇၶႃႇရ ၼိၸ်ႉၸ၊ သပ်ႉပေႇ သင်ႇၶႃႇရ သုၶ၊ သပ်ႉပေႇ သင်ႇၶႃႇရ ဢတ်ႉတ။ ႁဝ်းၵေႃႈ သမ်ႉၶိုၼ်းႁၼ်လွင်ႈတႄႉဝႃႈ ဢေႃႈ မၼ်းၵိုမ်းပဵၼ်တုၵ်ႉၶ ပဵၼ်ဢၼတ်ႉတတႄႉ။ ပေႃးပဵၼ်ၸိူင်ႉၼႆၵေႃႈ ႁဝ်းယူႇၼိူဝ် ႁဝ်းဢမ်ႇပဵၼ်ဢ သတ်ႉတဝႃႇၼႆႉ၊ ႁဝ်းယူႇၼိူဝ်သတ်ႉတဝႃႇ။ ဢၼ်ယူႇၼိူဝ်သတ်ႉတဝႃႇ ဢၼ်မၼ်းပဵၼ်ပုၵ်ႉၵူဝ်ႇထူးသၢၼ်းၼၼ်ႉၼႆႉ ႁွင်ႉဝႃႈပဵၼ်ဢရိယႃႇ။ ၸင်ႇဝႃႈ မၼ်းယူႇၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈ ဢမ်ႇၸွမ်း ဢမ်ႇမေႃႇယဝ်ႉ။ ဢၼ်တီႈမၼ်းလပ်းသိင်ႇဝႆႉၼႆႉ မၼ်းလႅင်းမႃးယဝ်ႉ။ ဢၼ်တီႈမၼ်းႁၼ်ၽိတ်းၼၼ်ႉၼႆႉၵေႃႈ မၼ်းပွၵ်ႈၶိုၼ်းမႃးႁၼ်ဢၼ်မၢၼ်ႇမႅၼ်ႈယဝ်ႉ။ ဢၼ်ၼႆႉႁွင်ႉဝႃႈ ၵေႃႉဢၼ်ၽၢႆႇ ၵေႃႉဢၼ်လုၺ်းပူၼ်ႉၵႂႃႇၼႂ်းၵႃႇမေႃးၶ ၵႂႃႇထိုင်ၵုၼ်ပုၼ်ႉယဝ်ႉ။ လုၺ်းပႅတ်ႈၼႂ်းႁူဝ်သိုၵ်းလူင် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ႁူဝ်သိုၵ်းၵိလေႇသႃႇ တီႈဢၼ်ပႂ်ႉႁႄႉႁပ်ႉတပ်ႉဝႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇၵႂႃႇလႆႈၼၼ်ႉၼႆၵေႃႈ ဢွင်ႇပေႉမၼ်းပႅတ်ႈဢႃႈ။ ဢၼ်ၼႆႉ ပေႃးဝႃႈၶႂ်ႈပူၼ်ႉၼႆၵေႃႈ ႁဝ်းၵေႃႈလူဝ်ႇဢဝ်ငဝ်ႈမၼ်း လူဝ်ႇႁူႉၸၵ်းငဝ်ႈမၼ်း လူဝ်ႇမေႃၵွၵ်းဢွၵ်ႇငဝ်ႈမၼ်း။ ၸင်ႇဝႃႈ တီႈဢၼ်မၼ်းယမ်ယမ်ၼႆတႄႉၵေႃႈ ဢၼ်ႁဝ်းမႃးၼင်ႈယူႇၼႆႉ ႁဝ်းၵေႃႈယႃႇပေႁႂ်ႈဢထိထၢၼ်ႇၶွင်ႁဝ်းၼႆႉလူႉ။ ၸဵပ်းၵိူဝ်ၵေႃႈယဝ်ႉ သႅပ်ႇၵိူဝ်ၵေႃႈယဝ်ႉ ၶႅၼ်းၵိူဝ်ၵေႃႈယဝ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လီလီဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ၵဝ်လူး ပဵၼ်ႁိုဝ်ၵေႃႈတိူင်းမၼ်းၼႃႇ။ ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ ၵဝ်ၸုၼ်ႉယဝ်ႉဢႃႈ။ ဢၼ်ၼႆႉလၢႆး တႃႇတေပေႉမၼ်းလႆႈ။ ၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးယိူၼ်ႉၵႂႃႇယိူၼ်ႉမႃးၼႆႉ မၼ်းၸဵပ်းထိုင်ဢူၵ်းထိုင်ၸႂ်မႃး ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇမႃးၼႆႉၵေႃႈ တိူင်းမၼ်းၼႃႇ ၸႂ်ၼႆႉၵေႃႈ မၼ်းၸႂ်ၶွင်ၵဝ် ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉ ႁဵတ်းၸိူင်ႉၼႆ။ ပေႃးၼင်ႈၵႂႃႇၼင်ႈမႃးၼႆႉ ပေႃးယိူၼ်ႉၵႂႃႇယိူၼ်ႉမႃး ၸဵပ်းၵႂႃႇသဵင်ႈၵၼ် တၢင်းဝိတ်းၵေႃႈတိုၵ်း ဝိတ်းသၢႆႉၵေႃႈတိုၵ်း ဝိတ်းၶႂႃၵေႃႈတိုၵ်း မႃးတၢင်းၼႃႈၵေႃႈတိုၵ်း ၵႂႃႇတၢင်းလင်ၵေႃႈတိုၵ်း ႁဵတ်းၵူႈလၢႆးလၢႆးၵေႃႈတိုၵ်း ၵေႃႈတိုၵ်ႉၸဵပ်းယူႇ တေလႆႈႁဵတ်းႁိုဝ်။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉ ၶႂ်ႈၸဵပ်းၵေႃႈ တိူင်းမၼ်းၼႃႇ။ တၢႆၵေႃႈ တိူင်းမၼ်းတၢႆဢႃႈ။ ပေႃးမၼ်းတေတၢႆၵေႃႈ ၵူၼ်းတၢႆပဵၼ်တေႇဝတႃႇ၊ ဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈ ဢမ်ႇသုမ်း၊ ဝႆႉၸႂ်ၸိူင်ႉၼႆၵမ်း။ ပေႃးဝႆႉၸႂ်ၸိူင်ႉၼႆၵမ်း မၼ်းၵေႃႈ မၼ်းတၢင်ႇၼိုင်လႆႈၼင်ႇၵဝ်ႇ။ မၼ်းၶႂ်ႈယႂ်ႇၵေႃႈယႂ်ႇ ၶႂ်ႈၵိုၼ်းၵေႃႈၵိုၼ်း တိုၼ်းတေၵွႆဝၼ်းၼိုင်ႈ။ ၵိလေႇသႃႇၼႆႉၵေႃႈ ၼၼ်ႉၼင်ႇၵဝ်ႇ။ ၵေႃႈ ပေႃးႁဝ်းဢဝ်ၸပ်းတီႈၸပ်းတၢင်းမၼ်းၼႆၵေႃႈ မၼ်းတိုၼ်းႁၼ်ဢၵျူဝ်းမၼ်းၵမ်းလဵဝ်။ ပေႃးဢမ်ႇဢဝ်ၸပ်းတီႈၸပ်းတၢင်းမၼ်းၼႆ ၶႂ်ႈႁဵတ်းၸိူင်ႉႁိုဝ်လႃႇ တိုၼ်းဢမ်ႇႁၼ်လႆႈဢၵျူဝ်းမၼ်း။ ပေႃးယဝ်ႉ ပွၵ်ႈမႃးမိူၼ်ၵဝ်ႇ ႁဵတ်းၵေႃႈ ႁဵတ်းမႃးမိူၼ်ၵဝ်ႇ ၼႃႇ။ ပေႃးဢမ်ႇဢဝ်ၸပ်းဢၵျူဝ်းမၼ်းလႆႈ ဢမ်ႇဢဝ်ၸပ်းႁဵတ်ႇမၼ်းလႆႈၼၼ်ႉ ၵေႃႈဢဝ်ဢမ်ႇၸပ်းတီႈၸပ်းတၢင်းမၼ်းၼၼ်ႉၼႆၵေႃႈ ႁိုင်မႃးၸႂ်သမ်ႉမိူၼ်ၵဝ်ႇၼႆတီႈလီ။ ပေႃးဢဝ်ၸပ်းတီႈၸပ်းတၢင်းမၼ်းၼႆ မၼ်းတိုၼ်းဢမ်ႇမိူၼ်ၵဝ်ႇ။ ၸႂ်ၼႆႉ မၼ်းလႅၵ်ႈလၢႆႈပႅတ်ႈၵမ်းလဵဝ်။ ပေႃးမၼ်းၶၢတ်ႇတူၵ်းယဝ်ႉၼႆၵေႃႈ ၸႂ်ပုထုၸၼႃႇ လႅၵ်ႈလၢႆႈပႅတ်ႈ သမ်ႉပဵၼ်ၸႂ်ဢရိယႃႇမႃးတႅၼ်းတီႈ ပဵၼ်ၵေႃႉၸၢႆးဢႃႇသႃႇၼီႇ ပဵၼ်ၵေႃႉဢၼ်တိုၼ်းတေၵႂႃႇတၢင်းၼႃႈမၢၼ်ႇမၢၼ်ႇ တိုၼ်းပွၵ်ႈၶိုၼ်းထွႆတၢင်းလင်ၼႆႉ။ ဢၼ်ၼႆႉၵေႃႈ ႁဝ်းလူဝ်ႇၽိုၵ်းႁႂ်ႈလႆႈ ၽိုၵ်းႁႂ်ႈပဵၼ်။ ထိုင်တီႈဝႃႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ ဢမ်ႇသုမ်းဢႃႈ။ ပေႃးႁဝ်းၽိုၵ်းၵေႃႈ ဢမ်ႇလႆႈၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ႁဝ်းၵေႃႈၽိုၵ်းဝႆႉ။ ထၢင်ႇထုၵ်ႇမႃး ၼႂ်းၼႃႈသီႇၼႃႈ ႁဝ်းတေလႆႈလႆႈ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ။ ပေႃးႁဝ်းႁဵတ်းၼႃႇ၊ ပေႃးႁဝ်းဢမ်ႇႁဵတ်းတႄႉၵေႃႈ ၵုမ်ႇၵႃႈမွင်းၼႆလႄႈ ၶႂ်ႈလႆႈတႄႉ မၼ်းဢမ်ႇလႆႈၼင်ႇၵဝ်ႇ။ ပေႃးႁဵတ်းယူႇ ၵူႈဝၼ်း ႁဵတ်းယူႇၵူႈပွၵ်ႈ ဢမ်ႇပႆႇထူပ်းပႆႇၺႃးသေတႃႉၼႆၵေႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ယုမ်ႇယမ်ဝႃႈ ၸဵပ်းၼႆႉ ပဵၼ်ဢၼတ်ႉတ၊ ယုမ်ႇယမ်ဝႃႈ တုၵ်ႉၶ တီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ ပွင်ႇဝႃႈ ႁဝ်းၼႆႉပဵၼ် ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ ဢၼ်ဝႃႈၼႆႉ မၼ်းပဵၼ်ဢရိယႃႇၼႆႉ မၼ်းပဵၼ် ၼႆႉတေပဵၼ်ဢႃႈ။ မၼ်းပဵၼ်သဵၼ်ႈတၢင်းလဵဝ်ၵၼ်ၼႃႇ။ မၼ်းလႆႈသေတႃႉၼႆၵေႃႈ မၼ်းတိုၼ်းတေပဵၼ်ဝၼ်းၼိုင်ႈၸဝ်ႉၸဝ်ႉ၊ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ပၢတ်ႈၼိုင်ႈၵေႃႈပၢတ်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈ။ သင်ထုၵ်ႇမႃး ပေႃးတၢႆမႃး သမ်ႉၵႂႃႇပဵၼ်ၵေႃႈပဵၼ်လႆႈ။ ဢၼ်ၼႆႉၵေႃႈ ႁႂ်ႈႁဝ်းသႂ်ႇဢဝ်ဝႆႉ ၼႂ်းဢူၵ်းၼႂ်းၸႂ်လီလီငၢမ်းငၢမ်း။ ထမ်းမီးၼႆၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ။ ထမ်းၸႂ်ၼႆၵေႃႈ ပေႃးႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယၢပ်ႇပဵၼ်လူႉ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇ တူင်ႉတွၼ်ႈၼႆႉ သၢၼ်သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ် ယႃႇပေဝႃႈထိူင်း ဢၼ်ႁၼ်ၼႆသင် ဝူၼ်ႉၼႆသင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။